ထႅင်ႈသေလႄႈ မွၵ်ႇလၢတ်ႈၼႄ မီးၼင်ႇၼႆၶႃႈ။ ၶွပ်ႈၸူမ်းသိူဝ်းတင်းသဵင်ႈၶႃႈ။ ယဝ်ႉဝႃႈ ၵႃႈၼႆႉၶႃႈဢေႃႈ။ ဢၼ်ၼႆႉၵေႃႈ ၸဝ်ႈသြႃႇ မွၵ်ႇလၢတ်ႈၼႄ တင်းပီႈၼွင်ႉ ၵူၼ်းၼၼ်ႉ ထၢမ်မၼ်း လၢတ်ႈၸိူင်ႉၼႆၵေႃႈ ၶဝ်ၵေႃႈဝႃႈ ပိူၼ်ႈၼႆႉ မၼ်းယၢဝ်းတႄႉတႄႉၶႃႈ ႁဝ်းၶႃႈလႆႈႁူႉတႄႉ လင်ႇၵႃႇမၼ်းၵေႃႈ ၶႅမ်ႉယၢဝ်းၵေႃႈယၢဝ်း ၼႂ်းတဵပ်ႉၼႆႉ မီးပဵၼ် 10 ၶူၺ်ၶႃႈ ဢၼ်ၶႃႈပဵၼ်လႆႈထွမ်ႇတႄႉ ၵွပ်ႈပိူဝ်ႈၸိူင်ႉၼႆလႄႈ ၼႆႉ ႁဝ်းၶႃႈလူဝ်ႇႁဵတ်းႁိုဝ်ၼႆ ႁဝ်းလူဝ်ႇၶိုၼ်းမီးၶူၼ်ႉၶႂႃႉၶႃႈၼႃႇ ၶိုၼ်းႁႃ ငဝ်ႈငုၼ်းမၼ်း ဢၼ်ပဵၼ်သီႇသႃႇ ဢၼ်ပဵၼ်တႅၼ်းတႅၼ်းၸိူဝ်းၼႆႉ ႁဝ်းလူဝ်ႇ ပိၺ်ႇၺႃႇသီႇႁဝ်းၶႃႈ လူဝ်ႇႁဵတ်းပၢင်ၵုမ်ထႅင်ႈပွၵ်ႈၼႆလႄႈ ၶိုၼ်းႁႃ လွၵ်းလၢႆးမၼ်း ၸိူဝ်းၼၼ်ႉမၼ်းၶႃႈဝႃႈ လွင်ႈၼႆႉတႄႉ ပေႃးႁဝ်းၶႃႈတေၵၼ်မႃးၼႆႉ မၼ်းၵေႃႈတေယၢဝ်းၵႂႃႇၼေႃႈ။ ဢၼ်တွၼ်ႈၸဝ်ႈသြႃႇၼႆႉတႄႉ ႁဝ်းၵေႃႈယၢမ်ႈမၼ်းတိမ်ႇမႃးလႄႈ ႁဝ်းၵေႃႈပေႃးလွင်ႈလႆႈၶိုဝ်း ပေႃးႁဝ်းၶႂ်ႈပၢင်ၵုမ်ထႅင်ႈၵေႃႈ မႃးဢဝ်မိူၼ်ၼင်ႇလုင်းႁဝ်းၶႃႈၶဝ် ဢၼ်ၼႆႉၵျၢမ်းယၢၼ်ၼၼ်ႉၵေႃႈ ထုၵ်ႇလီထႅမ်ၵၼ်လႄႈ ထွၼ်ၵၼ်လႄႈ ဝၢင်းၶႃႈပႄႉလၢတ်ႈၵေႃႈ ထွၼ်လႄႈထႅမ်လႄႈၼႆႉ မၼ်းလူဝ်ႇႁဵတ်းၸိူင်ႉၼၼ်ၶႃႈ။ ႁဝ်းၵေႃႈလူဝ်ႇႁဵတ်း လွင်ႈလႆႈယူႇသၢတ်ႈ တုတေႇတၼ လူဝ်ႇႁဵတ်းၸိူင်ႉၼႆၶႃႈ။ ၵူၺ်းၸိူင်ႉၼႆလႄႈ ႁဝ်းၶႃႈ ၸဝ်ႈသြႃႇ ဢၼ်မွၵ်ႇလၢတ်ႈၵႂႃႇ ႁဝ်းၶႃႈၼႆႉ ပဵၼ်ဢၼ်ၶွပ်ႈၸႂ်ၸိုင်ႈၸိုင်ႈတႄႉၶႃႈ။ ၵေႃႈလႄႈ တွၼ်ႈသွင်ၼႆႉ ႁဝ်းၶႃႈတေ လၢတ်ႈၶိူဝ်း ဢၼ်ၼႆႉၵေႃႈ သႃႇသၼႃႇ ၽြႃးပဵၼ်ၸဝ်ႈ ဢၼ်ၸဝ်ႈဝိၸယ ၽိပႃႇလ တေလၢတ်ႈၼႄႁဝ်းၶႃႈ ဢထၵႃႇ ၵႃႇရိၵ ထမ်ႇမပႃႇလ ၼႆၶႃႈ။ ၽြႃးၸဝ်ႈတေလၢတ်ႈ တေၶႆႈၼႄၶိုၼ်းၼႆၶႃႈ လွင်ႈၸူႉသႃႇသၼႃႇ လွင်ႈမိူင်းၼႂ်းမိူင်း မီးၸိူင်ႉပဵၼ်ၸိူင်ႉမႃး ၸဝ်ႈသြႃႇႁဝ်းတႄႉ ၽူႈဢၼ်ၼႆႉ ပိူၼ်ႈတေ ပိူၼ်ႈတေၼႆၶႃႈ ပဵၼ် ယွၼ်းမွၵ်ႇၸဝ်ႈသြႃႇႁဝ်း ယွၼ်းမွၵ်ႇ လၢတ်ႈယၢမ်းပႆသၢမ်သိူင် သြႃႇသၢင်ႇလူင် လႄႈ ၵူၼ်းပႃး ၵူၼ်းၼေႃႈ ဢၼ်ၶုၼ်ၶွင်တၢၼ်ႇ တင်းမူတ်းတင်းသဵင်ႈၶႃႈ။ ၶိုၼ်းဢၼႃႇၵႃႇရိၵ ထမ်ႇမပႃႇလ ၽြႃးသႃႇသၼႃႇ မိူင်းသီႇရိလင်ႇၵႃႇၼႆႉ ၶႃႈၸဝ်ႈ ဢဝ်လင်ႇၵႃႇ သေတႅမ်ႈဝႆႉ ႁင်းၵူၺ်း ပူႇၸေႃႇၵွၼ်ႇၶႃႈ။ ၵမ်ႈၽွင်ႈ တၢင်းသုတ်း ၶႃႈႁဝ်းတေ မွၵ်ႇလၢတ်ႈၼႄ ၶိုၼ်းဢၼႃႇၵႃႇရိၵ ထမ်ႇမပႃႇလ သၢႆငၢႆမိူင်းသီႇရိလင်ႇၵႃႇ ဢိတ်းၼိုင်ႈၶႃႈ။ မိူင်းသီႇရိလင်ႇၵႃႇၼႆႉ လႆႈယူႇတႂ်ႈမိုဝ်း ၽူႈၶၢမ်ႈမိူင်းၶဝ်တင်းၼမ်ၶႃႈ ၼေႃႈ။ လႆႈယူႇ မိူင်းပေႃႇတူႇၵီႇ ၼေႃႈ ပေႃႇတူႇၵီႇၶဝ်ၼႆႉၵေႃႈ လႆႈ ၶဝ်လႆႈယူႇတႂ်ႈမိုဝ်း ပေႃႇတူႇၵီႇၶဝ် 150 ပၢႆပီ တႃႇၼႆႉ လႆႈပဵၼ် လႆႈ 140 ဢိင်းၵလဵတ်ႈၼႆႉ 152 ပီ။ မိူဝ်ႈၽွင်း ပေႃႇတူႇၵီႇၶဝ်လႆႈမႃး ဢုပ်ႉပိူင်ႇၽွင်းငမ်း တီႈမိူင်းသီႇရိလင်ႇၵႃႇၼႆႉ ဢၼ်ပဵၼ်လိၵ်ႈလၢႆး ၽႃႇသႃႇ သႃႇသၼႃႇ သပ်ႉပႃႇ တင်းမူတ်းတင်းသဵင်ႈသေၼၼ်ႉ ပဵၼ်ၼၼ် ယုပ်ႈယွမ်း ႁႅင်းဢေႇၵႂႃႇတႄႉတႄႉ။ မိူဝ်ႈၽွင်းယုပ်ႈယွမ်း ႁႅင်းဢေႇၵႂႃႇသေၼၼ်ႉယူႇၼၼ်ႉ မိူဝ်ႈၽွင်းတိုၵ်ႉၼွမ်းၽူႈဢွၼ်ႁူဝ် သႃႇသၼႃႇယူႇၼၼ်ႉ ၸင်ႇၽုတ်းဢွၵ်ႇမႃး ၶႆႇသင်ႇဝၢင်းၵႂၢမ်း ဢၼ်ႁွင်ႉၸိုဝ်ႈဝႃႈ ဢၼႃႇၵႃႇရိၵ ထမ်ႇမပႃႇလ ၼႆတီႈၶႃႈ။ ဢၼႃႇၵႃႇရိၵ ထမ်ႇမပႃႇလၼႆႉ ႁဵတ်းၵၢၼ်ၽႃႇသႃႇ သႃႇသၼႃႇ ၼႂ်းမိူင်းသီႇရိလင်ႇၵႃႇ ၼႂ်းမိူင်းၼွၵ်ႈမိူင်း ၼႂ်းမိူင်းဢိၼ်ႇတိယ သႃႇသၼႃႇ တင်းမူတ်းတင်းသဵင်ႈၼႆႉ မီးတင်းၼမ်တီႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးမႃးၶႆႈတူၺ်းၵၼ်ၼႆၸိုင် ဢၼႃႇၵႃႇရိၵ ထမ်ႇမပႃႇလၼႆႉ ပဵၼ်ၽူႈၶိုၼ်ႈလိုၵ်ႉ တႃႇသႃႇသၼႃႇ ၼႂ်းမိူင်းသီႇရိလင်ႇၵႃႇသေယဝ်ႉၵေႃႈ ၶိုၼ်ႈလိုၵ်ႉတႃႇၽႃႇသႃႇ သႃႇသၼႃႇ ႁဝ်းဝႃႈ တင်းမူတ်းတင်းသဵင်ႈၼႆႉၵေႃႈ ဢမ်ႇၽိတ်းတီႈၶႃႈ။ ဢၼႃႇၵႃႇရိၵ ထမ်ႇမပႃႇလၼႆႉ ၵိူတ်ႇမႃး 1864 ၶႃႈ။ ပေႃႈမႄႈမၼ်းႁွင်ႉဝႃႈ ႁေမဝတ်ႉထၼေႇ လႄႈ မႃႇၼိၵႃႇ တီႈမိူင်းၵူဝ်ႇလမ်ႇပူဝ်ႇ ပဵၼ်ၵူၼ်းႁဵတ်းၵၢၼ်ပၢႆးဝၢၼ်ႈ မီးၵေႃႉၼိုင်ႈၶႃႈ။ မိူဝ်ႈပီ 1815 ၼၼ်ႉ မိူဝ်ႈၽွင်းဢိင်းၵလဵတ်ႈၶဝ်မႃးဢုပ်ႉပိူင်ႇၽွင်းငမ်းမိူင်းသီႇရိလင်ႇၵႃႇၼၼ်ႉ ႁူင်းႁဵၼ်းသီႇရိလင်ႇၵႃႇၶဝ်ၼႆႉၵေႃႈ သမ်ႉပေႃးဢမ်ႇၶႂ်ႈမီးဢၼ်ၼႆႉၼႃႇ ၵွပ်ႈပိူဝ်ႈသင်ၼႆ မိူဝ်ႈၽွင်းၼၼ်ႉ ပၢၼ်ၵူဝ်ႇလူဝ်ႇၼီႇၶဝ်ၼၼ်ႉ ၶဝ်မႃးၼၼ်ႉ ၶဝ်မႃးတင်ႈၵႂႃႇတႃႉၵႂႃႇသေလႄႈ ႁူင်းႁဵၼ်းသီႇရိလင်ႇၵႃႇၶဝ်ၼႆႉ ပေႃးၶႂ်ႈသဵင်ႈသုတ်းၵႂႃႇတီႈၶႃႈ။ ၵွပ်ႈပိူဝ်ႈၼၼ်လႄႈ ယၢမ်းၼၼ်ႉ ၵူၼ်းမိူင်းသီႇရိလင်ႇၵႃႇၶဝ် ဢွၼ်ၵၼ် မိူဝ်ႈၽွင်းၼင်ႇၼၼ်ၼၼ်ႉ ၵူၼ်းမိူင်းသီႇရိလင်ႇၵႃႇၶဝ် ဢွၼ်ၵၼ်ထၢင်ႇယႂ်ႇ လိၵ်ႈလၢႆးၽိၼ်ႇၼီႇ ၽႃႇသႃႇ သႃႇသၼႃႇ ၵူၼ်းမိူင်းဝၼ်းတူၵ်းၶဝ်သေ လွင်ႈယူႇလွင်ႈသဝ်း လွင်ႈၵိၼ်လွင်ႈယမ်ႉ လွင်ႈၼုင်ႈလွင်ႈဝႆႉ ၸိူဝ်းၼၼ်ႉၵေႃႈ ဢွၼ်ၵၼ်ထၢင်ႇယႂ်ႇ တၢင်းမိူင်းတိၵ်းၵၼ်။ ၵွပ်ႈပိူဝ်ႈၼၼ်လႄႈ ၸၢႆးဢၼႃႇၵႃႇရိ မပႃႇလၼႆႉၵေႃႈ ပေႃႈမႄႈမၼ်း တၢင်ႇၸိုဝ်ႈဝႃႈ ႁွင်ႉဝႃႈ တွၼ်းတေးဝိတ်ႉ တီႈၶႃႈယဝ်ႉ။ သၢႆတွၼ်းတေးဝိတ်ႉၼႆႉ ပေႃးဝႃႈ ဢတိတ်ႈဢသၢၵ်ႈမႃး ဢသၢၵ်ႈ 6 ၶူပ်ႇ တေႃႇထိုင် 16 ၶူပ်ႇၼၼ်ႉ လႆႈၵႂႃႇၶိုၼ်ႈႁူင်းႁဵၼ်းၶရိယၢၼ်ႇၶဝ် တီႈၶႃႈဢေႃႈ။ ဝႃႈၶိုၼ်ႈႁူင်းႁဵၼ်းၶရိယၢၼ်ႇၶဝ်ယဝ်ႉ ၵေႃႈလႆႈၶိုၼ်ႈၼႃႇ လႆႈသမ်ႉၶၢႆႉၵႂႃႇတီႈႁူင်းႁဵၼ်းၸၢဝ်းပုတ်ႉ ႁႂ်ႈတပႄးၸဝ်ႈ သြႃႇၵုၼႃႇၼၼ်ႇတ လင်ႇၵႃႇရ ၵုၼႃႇၼၼ်ႇတ ဝတ်ႉပုတ်ႉထႁႆႇၼ မိူင်းသီႇလင်ႇၵႃႇၼႆႉ တီႈၶႃႈဢေႃႈ။ ပေႃးဝႃႈမၼ်းလႆႈၶိုၼ်ႈႁဵၼ်းယဝ်ႉ ပေႃးၼႆၸိုင် ဢၼႃႇၵႃႇရိၵထမ်ႇမပႃႇလၼႆႉ ဝႃႈသေမၼ်းၶိုၼ်ႈႁဵၼ်းယဝ်ႉၼႆ မၼ်းၸင်ႇၵႂႃႇႁဵတ်းၵၢၼ်တီႈၼႂ်းလူင်ပွင်ၸိုင်ႈတီႈၼိုင်ႈ။ မိူဝ်ႈၽွင်းမၼ်းတိုၵ်ႉႁဵတ်းယူႇၼၼ်ႉ မၼ်းၸင်ႇပူၼ်ႉဝႃႈ ဢေႃႈ ႁဵတ်းပၼ်ၵၢၼ်ပိူၼ်ႈၼႆႉ မိူၼ်ဢဝ်ၵဝ်ႁဵတ်းၵၢၼ်ပိူၼ်ႈၼၼ်ႉၼႆႉ မိူၼ်ႁဵတ်းပၼ်ၵၢၼ်ပိူၼ်ႈဝႆႉ၊ ၵၢၼ်ပိူၼ်ႈၼႆႉ မိူၼ်ႁဵတ်းပၼ်ၵၢၼ်ပိူၼ်ႈ ဢၼ်ၼၼ်ႉ မိူၼ်ၶီႈၶႃႈပိူၼ်ႈယဝ်ႉ ဝႃႈၸိူင်ႉၼႆသေလႄႈ ၸင်ႇဢွၵ်ႇၼႃႈၵၢၼ်ၵႂႃႇၶႃႈၼႃႇ။ ဝၢႆးမၼ်းဢွၵ်ႇၼႃႈၵၢၼ်ၵႂႃႇ မၼ်းပဵၼ် 884 ၼႆႉ ဢသၢၵ်ႈ 20 ၼၼ်ႉ ၸင်ႇၵႂႃႇထူပ်း ၽူႈဢွၼ်ႁူဝ် ဢၼ်ပုတ်ႉထၸိုဝ်ႈသူဝ်ႇၽီႇၶဝ် မႃးတင်ႈမိူင်းသီႇလင်ႇၵႃႇ မိူဝ်ႈပီ 1880 ၼၼ်ႉၶႃႈ။ ပေႃးဝႃႈမၼ်းထူပ်းဝႃႈ ၵေႃႉၼႆႉၵေႃႈ မၼ်းယင်းယွမ်းၶဝ်ႈၸုမ်းၶဝ်ၶႃႈ။ ပေႃးယွမ်းၶဝ်ႈၸုမ်းမႃး ၵေႃႉၼႆႉၸိုင် မၼ်းယင်းပဵၼ် ၽူႈ ၵွၼ်းၽၢႆႇပိၺ်ႇၺႃႇၶႃႈ။ လိူဝ်သေၼၼ်ႉ ယၢမ်းမိူဝ်ႈၶဝ်ႁဵတ်းၵၢၼ် ၽိၺ်ႇၺႃႇၽႃႇသႃႇ ၼႂ်းမိူင်းသီႇလင်ႇၵႃႇၼႆႉၵေႃႈ ၸၢႆးထမ်ႇမပႃႇလၼႆႉ ၼေႃႈ လႆႈၵႂႃႇပိၼ်ႇပဵၼ်ၽႃႇသႃႇ လႆႈၵႂႃႇႁဵတ်း ႁႃငိုၼ်းယၢင်ႇၵူဝ်ငွေ မၢင်ပွၵ်ႈ မၢင်ပွၵ်ႈလႄႈ ဢဝ်တူဝ်တၢမ်တူဝ်ၸဝ်ႈၵႂႃႇ လႆႈႁေႃးလၢတ်ႈ ၸိူဝ်းၼႆႉၵေႃႈ မီးတင်းၼမ်။ ယၢမ်းမိူဝ်ႈမၼ်းႁေႃးလၢတ်ႈၼၼ်ႉ ႁေႃးလၢတ်ႈသိုဝ်ႈသိုဝ်ႈၼႆႉ ဢၼႃႇၵႃႇရိၵထမ်ႇမပႃႇလၼႆႉ ၶဝ်ႁေႃးလၢတ်ႈ တြႃးၽိင်ႈငႄႈၶႃႈ တြႃးၽိင်ႈတုင်းၽႃႇသႃႇ ၼေႃႈ။ မၼ်းၸၢႆးတိုၵ်းသူၼ်းဝႃႈ ၵူၼ်းမီးၼမ်ႉၸႂ်ႁၵ်ႉသိူဝ်ႈသၢတ်ႈၶဝ်ၼႆႉ ယႃႇပေၵႂႃႇမေႃမိင်းၸွမ်းၽိင်ႈတုင်းပိူၼ်ႈ၊ ဢွၼ်ၵၼ်ၼုင်ႈၶူဝ်းႁဝ်း၊ ဢွၼ်ၵၼ်ႁၵ်ႉၽိင်ႈတုင်းႁဝ်း၊ ဢွၼ်ၵၼ်ပၼ်ႁႅင်းၶူဝ်းၶွင်ႁဝ်း၊ ယႃႇပေပၼ်ႁႅင်းၶူဝ်းၶွင်ၼွၵ်ႈမိူင်းၼႆႉ မၼ်းၵႆႉဢဝ်ၵႃးလမ်း ဢဝ်ၵႃးဢွၼ်ႇလမ်းလိုၼ်းသေၵႂႃႇ ႁေႃးလၢတ်ႈသေၼၼ်ႉ တီႈၵႂႃႇ ဝၼ်းၼိုင်ႈ ဝၼ်းၼိုင်ႈ မၼ်းႁဵတ်းၸိူင်ႉၼၼ်ၼႃႇ။ ဝၢႆးသေ မၼ်းၶဝ်ႈမႃးၼႂ်းၸုမ်းပုတ်ႉထ ၶဝ်ႈမႃးၼႂ်းၸုမ်းပုတ်ႉထၸိုဝ်ႈသူဝ်ႇၽီႇၼႆႉၵေႃႈ ၸိုဝ်ႈမၼ်းၵေႃႈ လႆႈလၢႆႈၵႂႃႇ ႁဝ်းဝႃႈ ထမ်ႇမပႃႇလၼႆႉ ႁႂ်ႈမၼ်းၵေႃႈလီၶႃႈ။ ယၢမ်းၼၼ်ႉ ၵေႃႈ မိူဝ်ႈၽွင်းႁဵတ်းၵၢၼ်ယူႇၼၼ်ႉ တူၺ်းၵၼ်တင်းဢွၵ်ႇၵွတ်ႇ ဢၼ်မႃးပဵၼ်ၽူႈဢွၼ်ႁူဝ် ပုတ်ႉထၸိုဝ်ႈသူဝ်ႇၽီႇၼၼ်ႉသေလႄႈ လႆႈတင်ႈႁူင်းႁဵၼ်းမိူင်း လႆႈတင်ႈႁေႃလဵင်ႉမိူင်းသီႇလင်ႇၵႃႇၼႆႉ 15 လင်ၶႃႈတီႈၶႃႈ။ လိူဝ်သေၼၼ်ႉ ဢၼ်ပဵၼ်ႁူင်းႁဵၼ်းၸၢဝ်းပုတ်ႉ သီႇလင်ႇၵႃႇၼႆႉၵေႃႈ 450 လိူဝ်လိူဝ် လႆႈတင်ႈ ႁဵတ်းၼၼ်သေလႄႈ မၼ်းၵေႃႈ ဢဝ်ၽႃႉဝႃႈ မၼ်းႁဵတ်းသႂ်ႇၼႂ်း ၸုမ်းမႃႇပုတ်ႉထ ၸုမ်းမႃႇပုတ်ႉထ ပုတ်ႉထၸိုဝ်ႈသူဝ်ႇၽီႇၼၼ်ႉသေလႄႈ ၸင်ႇလႅၵ်ႈလၢႆႈ ၸင်ႇသႂ်ႇၸိုဝ်ႈမၼ်းထႅင်ႈ ဢၼႃႇၵႃႇရိၵၼႆႉ ႁွင်ႉဝႃႈ ဢၼႃႇၵႃႇရိၵထမ်ႇမပႃႇလၼႆႉတီႈၶႃႈဢေႃႈ။ ပီ 1891 ၼၼ်ႉ ၸင်ႇလုၵ်ႉမိူင်းသီႇလင်ႇၵႃႇသေ မႃးၽွတ်ႈၸုမ်းမႃႇပေႃးတိ တီႈမိူင်းသီႇလင်ႇၵႃႇၼႆႉၶႃႈၼႃႇ။ လႆႈပဵၼ်ၵၢၼ်ႁဵတ်း ၵၢၼ်တူင်ႉၼိုင်ၼႂ်းမိူင်းမၼ်းတီႈၶႃႈၼေႃႈ။ ၵၢၼ်တူင်ႉၼိုင်ၼႂ်းမိူင်းမၼ်းၼႆႉၵေႃႈ ဢၼ်ၶဝ်လႆႈ လဵပ်ႈႁဵၼ်းမႃး တေမီးတင်းၼမ်တီႈၶႃႈ။ ၼႆႉပဵၼ်ႁူဝ်ၵႅပ်ႈမၼ်းဝႆႉတီႈၶႃႈ။ ၵမ်းၼႆႉ သၢႆငၢႆတူင်ႉၼိုင်ၼွၵ်ႈမိူင်းမၼ်းတီႈၶႃႈ။ မိူဝ်ႈၽွင်းႁဵတ်းၵၢၼ်သႃႇသၼႃႇၼႂ်း ႁဵတ်းၵၢၼ်ၽႃႇသႃႇ သႃႇသၼႃႇၼႂ်းမိူင်းသီႇလင်ႇၵႃႇၼၼ်ႉ သမ်ႉလႆႈလူမႅၼ်ႈ လိၵ်ႈၶွင်တွင်းသၢႆငၢႆပုတ်ႉထၵႃႇယႃႇယၢမ်းလဵဝ် ဢၼ်သြႃႇဢေးဝိၼ်ႇဢႃႇၼူဝ်းတႅမ်ႈၼၼ်ႉ လႄႈမၼ်းၸၢႆးသင်ႇ ထမ်ႇမပႃႇလၼႆႉ ၸႂ်ၶႂ်ႈပုၵ်းတင်ႈသႃႇသၼႃႇ ၼႂ်းမိူင်းဢိၼ်ႇတိယၼၼ်ႉ ၸင်ႇပဵၼ်မႃးႁႃႈႁွင်ႈႁႅင်းယင်းယူႇၶႃႈ။ ပီ 1891 ၼႆႉ မၼ်းၸၢႆးႁွတ်ႈထိုင်မိူင်းဢိၼ်ႇတိယ ၵေႃႈၵမ်းဢွၼ်တၢင်းသုတ်းသေ လႆႈႁၼ်ပုတ်ႉထၵႃႇယႃႇ ၵႂႃႇမီးၼႂ်း ၵႃႈပုတ်ႉထၵႃႇယႃႇ ဢၼ်မေႃၶမ်းၸဝ်ႈ သိတ်ႉထၢတ်ႈပဵၼ်ၽြႃးၼၼ်ႉ ၵႂႃႇမီးၼႂ်းႁိၼ်ႇတူႇမႁၢၼ်ႉၶဝ်တင်းပုတ်ႉလႄႈ ၼႂ်းၸႂ်မၼ်းၸၢႆးၼႆႉ ပဵၼ်ၸႂ် ပဵၼ်ဢၼ်လီၵႂႃႇတႄႉတႄႉတီႈၶႃႈ။ ၵမ်းၼၼ်ႉ မၼ်းၸင်ႇၵႂႃႇယူႇတီႈသလွတ်ႈ ဢၼ်ၶုၼ်ႁေႃၶမ်းမၢင်းတူၼ်းၵေႃႈ ၵႂႃႇယူႇဝႆႉ တီႈပုတ်ႉထၵႃႇယႃႇၼၼ်ႉသေလႄႈ တႅမ်ႈဢွၵ်ႇလိၵ်ႈၶွင်ထွမ်ႇ ဢၼ်ၵပ်းၵၢႆႇလူၺ်ႈပုတ်ႉထၵႃႇယႃႇၼၼ်ႉတီႈၶႃႈ။ လိၵ်ႈၶွင်ထွမ်ႇၸိူဝ်းၼႆႉ သူင်ႇထိုင် ၼႂ်းမိူင်းဢိၼ်ႇတိယ ၼႂ်းမိူင်းသီႇလင်ႇၵႃႇ ၼႂ်းမိူင်းမၢၼ်ႈ ၼႂ်းမိူင်းထႆးၸိူဝ်းၼႆႉ ၶဝ်ဢွၼ်ၵၼ်ပွင်ႇၸႂ်ၵမ်ႉထႅမ် ၼႃႈတႃထၢတ်ႈမႃႇပေႃးတိ တေၶိုၼ်ႈထိုင် ၼႂ်းမိူင်းၸၢဝ်းပုတ်ႉၼၼ်ႉတီႈၶႃႈ။ ႁဵတ်းၼၼ်သေ ထိုင်မႃးပီ 1892 ၼႆႉ ၸင်ႇၶၢႆႉလုမ်းမႃႇပေႃးတိ တီႈမိူင်းသီႇလင်ႇၵႃႇၼၼ်ႉ မႃးတင်ႈတီႈမိူင်းၵလၵတႃးသေ တႅမ်ႈဢွၵ်ႇလိၵ်ႈ ၽိုၼ်ၶၢဝ်ႇႁွင်ႉဝႃႈ မႃႇပေႃးတိ သူဝ်ႇသၢႆႇတီႇ ၽၢႆႇဢင်းၵိတ်ႉတီႈၶႃႈ။ ၽၢႆႇဢင်းၵိတ်ႉၼႆႉ တူဝ်မၼ်းၵေႃႈတႅမ်ႈ တူဝ်မၼ်းၵေႃႈႁေႃး တူဝ်မၼ်းၵေႃႈထတ်းတီႈၶႃႈ။ မႃးၽိုၼ်လိၵ်ႈဢၼ်ၼႆႉ ႁၢင်ႈတေႃႇတေႃႈလဵဝ် တင်းတိုၵ်ႉမီးယူႇတီႈၶႃႈ။ လိူဝ်သေၼၼ်ႉ ပီ 1893 ၼၼ်ႉ တီႈမိူင်းသီႇၵႃႇၵူဝ်ႇ ဢမေႇရိၵႃႇၼၼ်ႉ မီးပၢင်ၶုၼ်ၸၢဝ်းပုတ်ႉတီႈၼိုင်ႈၶႃႈ။ မၼ်းၸၢႆးၵေႃႈ လႆႈတၢင်တူဝ် ၸၢဝ်းၵူႈသေလႄႈ ၶိုၼ်ႈဢဝ်ပၢင်ၵုမ် ၶိုၼ်ႈဢဝ်ပၢင်ၵုမ်တီႈၶဝ်။ တီႈပၢင်ၵုမ်ၼၼ်ႉ မၼ်းၸၢႆး ဢဝ်ၶေႃႈဢၼ်ဝႃႈ တၢင်းလုၵ်ႈထုၵ်ႇလီပုတ်ႉထၼႆႉသေလႄႈ တၢင်လၵ်းၵႂႃႇ။ ပေႃးမၼ်းတၢင်လၵ်းၵႂႃႇ ၵေႃႉၼိုင်ႈၵေႃႉၼိုင်ႈၵေႃႈ ၵူၼ်းၸၢဝ်းၶိူဝ်း ၽႃႇသႃႇတၢင်းမူတ်းတၢင်းသဵင်ႈ ဢွၼ်ၵၼ်ၵမ်ႉထႅမ်ၵႂႃႇ တီႈဝႃႈဝႃႈတီႈၶႃႈယဝ်ႉ။ ထိုင်ၼႂ်းပီၼၼ်ႉၵူၺ်းၼင်ႇၵဝ်ႇ လိူၼ်ဢေႃးၵၢတ်ႉၼၼ်ႉ မၼ်းဢဝ်ၽႅဝ်ထိုင်မိူင်းလၢႆႇၵၼ်သေလႄႈ ၶူပ်ႉၵုမ်တင်း ဢေႇဝိၼ်ႇဢႃႇၼူဝ်း လွင်ႈထမ်းပုတ်ႉထသင်ႇၶႃႇ။ လိူဝ်သေၼၼ်ႉ ဢၼ်ၶဝ်လႆႈလဵပ်ႈႁဵၼ်းမႃးတူၺ်းလႄႈ မၼ်းမီးတင်းၼမ်ဝႆႉၶႃႈ။ မၼ်းၵႂႃႇမိူင်းဢမေႇရိၵႃႇသေ ၵႂႃႇမိူင်းၵျႃႇပၢၼ်ႇသေ ၵႂႃႇမိူင်းယူးရူပ်ႉသေ မႃးၵူဝ်ႇရီးယႃးၼႆႉသေ လႆႈဢုပ်ႇလွင်ႈထမ်ႇမ တီႈၵူၼ်းၽူႈယႂ်ႇၵူၼ်းလူင် ၵႂႃႇၼႂ်းမိူင်းၸိူဝ်းၼႆႉ မီးတင်းဝႆႉတင်းၼမ်တီႈၶႃႈၼေႃႈ၊ မီးဝႆႉတင်းၼမ်။ ဢၼ်ၼႆႉပဵၼ်တီႈၵႅပ်ႈမၼ်းတီႈၶႃႈ။ ၵမ်းၼၼ်ႉ ပီ 985 ၸင်ႇၸူးဢဝ်ရႁၢၼ်းၶဝ် ၸိူဝ်းပဵၼ်ဢူၺ်းၵေႃႉမၼ်းၵမ်ႈၽွင်ႈသေ ပၢင်ႇဢဝ်ႁူဝ်ၼႃႈပုတ်ႉထ ဢၼ်ၵျႃႇပၢၼ်ႇၶဝ် ယူႇတၢင်းမႃးၼၼ်ႉ ၵႂႃႇတၢင်ႇဝႆႉတီႈမႁႃႇပေႃးထိၶႃႈ။ ပေႃးတၢင်ႇဝႆႉမႁႃႇပေႃးထိ ၵေႃႈလႆႈၵေႃႈ ၸင်ႇၼမ်ၵၢၼ်ၽႃႇဝၼႃႇ။ မိူဝ်ႈၽွင်းၼင်ႈၵၢၼ်ၽႃႇဝၼႃႇၼၼ်ႉ မႁၢၼ်ႉၶဝ် ၸိူဝ်းႁိုဝ်ၶဝ် သမ်ႉမႃးႁၼ်ၼႆႉ မႃးႁၼ်သေလႄႈ မႃးၶၢႆႉပႅတ်ႈ ၽြႃးပဵၼ်ၸဝ်ႈၼၼ်ႉၵေႃႈ မႃးပႅတ်ႈ ၶၢႆႉပႅတ်ႈသေလႄႈ ပေႃးၵေႃႈ ၸုၸုၶဝ်သဝ်း လႃႈလႃႈလႃႈ ၶဝ်သဝ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈၼၼ်သေယဝ်ႉ ၵွပ်ႈဝႃႈ လွင်ႈဢဝ်ႁူဝ်ၼႃႈပုတ်ႉထ ၽြႃးပဵၼ်ၸဝ်ႈ မႃးတၢင်ႇတီႈမႁႃႇပေႃးထိလႄႈ မႃးၸူဝ်ႈလမ်ၼၼ်ႉလႄႈ ပဵၼ်ပၼ်ႁႃၵၼ်တင်းႁိၼ်ႇတူႇၶဝ်ၼႆႉ ပီယၢဝ်းၶၢဝ်းတီႈၶႃႈၼေႃႈ၊ ပီယၢဝ်းၶၢဝ်းတီႈ မွၵ်ႈ 8 ပီ 9 ပီၼႆႉၶႃႈ။ ထိုင်မႃးပီ 906 ၼၼ်ႉ တီႈလုမ်းမိူင်းဢိၼ်ႇတိယၼႆႉ ထတ်းထဵင်ပၼ် လုမ်းၽၢႆႇတႂ်ႈလႄႈ တႅပ်းတတ်းပၼ်ဝႃႈ ထမ်ႇမပႃႇလပႄႉ ၽၢႆႇၼိူဝ်သမ်ႉမႃးတႅပ်းတတ်း ၽၢႆႇၼိူဝ်သမ်ႉတႅပ်းတတ်းပၼ် သုမ်းႁဵတ်းၼၼ်သေ မႁၢၼ်ႉၶဝ်ၼႆႉ ႁူႉႁၼ်ဝႃႈ လုမ်းတြႃးၼႆႉ ပဵၼ်ၸဝ်ႈၽၢႆႇၶဝ်လႄႈ ၸင်ႇလိုပ်ႈထမ်ႇမပႃႇလ ဢဝ်ပႅတ်ႈသလပ်းၵႂႃႇၼၼ်ႉတီႈၶႃႈ။ ႁဵတ်းၼၼ်သေ မၼ်းၸၢႆးၸင်ႇတႅမ်ႈလုၵ်ႈ သူင်ႇထိုင်မိူင်းၵူၼ်းဢွၼ်ႁူဝ်မိူင်းဢိၼ်ႇတိယၼႆႉၶႃႈ။ မၼ်းဝႃႈႁိုဝ်ၼႆ မႁၢၼ်ႉၶဝ်ၼႆႉ သဵင်ႈဢဝ် မႁၢၼ်ႉၶဝ်သဵင်ႈဢဝ်မႁႃႇပုတ်ႉထ မႃးသဵင်ႈဢဝ်ပုတ်ႉထၵႃႇယၼႆႉ ၵိုင်ႇလႄႈပဵၼ်ၶွင်ၸၢဝ်းၵူၼ်းယူႇ ဝႃႈၸိူင်ႉၼႆၶႃႈ။ ဝၢႆးသေၼၼ်ႉ ၽူႈဢွၼ်ႁူဝ်ၶဝ်ၵေႃႈ မိူင်းဢိၼ်ႇတိယၶဝ်ၵေႃႈ ၵမ်ႉထႅမ်ၵႂႃႇ တီႈလဵဝ်ဝႃႈၼႆၶႃႈ ၸိူဝ်းမီးသတ်ႉထႃႇၼၼ်ႉ။ ဝၢႆးသေမၼ်းတၢႆၵႂႃႇ မၼ်းလွၼ်ႇၵႂႃႇယဝ်ႉ ပီ 949 ၼၼ်ႉ ၶုၼ်မိူင်းဢိၼ်ႇတိယၶဝ် ၸင်ႇၽွတ်ႈသုမ်းမႁႃႇပေႃးထိ ဢၼ်ႁဝ်းၶႃႈလႆႈၵႂႃႇဝႆႈၵႂႃႇသၢဝ်း တီႈမိူင်းဢိၼ်ႇတိယၼၼ်ႉၼႃႇ ၸင်ႇၽွတ်ႈသုမ်းမႁႃႇပေႃးထိ ပႅတ်ႇၵေႃႉတီႈၶႃႈ။ ၽၢႆႇသူၼႆႉ သီႇၵေႃႉ၊ ၽၢႆႇၸၢဝ်းၵူၼ်း သီႇၵေႃႉ၊ ထိုင်မႃး ၽၢႆႇလူင်ၵုင်ႇသိုၵ်း ဢသူဝ်းၶဝ် ၼိုင်ႈၵေႃႉ လႆႈမႃးၸိူင်ႉၼႆတီႈၶႃႈ။ ၽွင်းမိူဝ်ႈ ၸၢဝ်းၵူၼ်းလႄႈ မုသလိမ်ႇၶဝ် ပဵၼ်ပၼ်ႁႃတီႈ ႁိမ်းၵၼ်ႇတီႇၼၼ်ႉၵေႃႈ မၼ်းၸၢႆးလႆႈ တူၵ်းၶွင်ႇ တီႈမိူင်းၵလႃးၵတႃးၼႆႉ 5 ပီၶႃႈ။ ၵလႃးၵတႃး 5 ပီတီႈၶႃႈ။ ၵမ်းၼႆႉ ႁဵင်တေႃႇထိုင် 1922 ၼၼ်ႉၵေႃႈ လႆႈၶဝ်ႈမိူင်းသီႇလင်ႇၵႃႇၶႃႈ။ မၼ်းၶၢမ်ႇလႆႈ ၶၢမ်ႇလႆႈၸုၼ်ႉပႅတ်ႈ သုၼ်ႇတူဝ်ၸဝ်ႈၵဝ်ႇသေ ၵၢၼ်ၽႃႇသႃႇသႃႇသၼႃႇ ၼႂ်းမိူင်းၼွၵ်ႈမိူင်းမႃးၶႃႈ။ ပီ 1922 လႆႈၵႂႃႇႁေႃးတြႃးတီႈမိူင်းလၼ်ႇတၼ်ႇ ဝၢႆးၼၼ်ႉ ဢဝ်ၸုမ်းပုတ်ႉထသီႇဢူဝ်ႇသူဝ်ႇၽီႇ ၼမ်းၼႃႈသေ လႆႈတင်ႈၵျွင်းလၼ်ႇတၼ်ႇ လႆႈတင်ႈလၼ်ႇတၼ်ႇပုတ်ႉထဝိႁႃႇရ မိူင်းဢိင်းၵလႅၼ်ႇတီႈၶႃႈ။ ဝၢႆးၼၼ်ႉ ၶဝ်တင်ႈ 3 ပီ ပဵၼ်ယေႃးၵႃႇလႆႈၵႂႃႇလႆႈတီႈၶႃႈ။ ထိုင်မႃး 1931 ၼၼ်ႉ တႃႇၽုၺ်ႇမူႇလၵႃႇတၵုတီႇ မႄႈၵႃႇတဝၼ်း မိူင်းပႃႇရႃႇၼသီႇတီႈၶႃႈ။ ယွၼ်ႉပိူဝ်ႈမၼ်းၸဝ်ႈ ဢမ်ႇပေႃးယူႇလီလႄႈ လႆႈၶီႇလူတ်ႉထူဝ်းမႃးၶႃႈ။ ပေႃးမႃးသဵင်ႈသၢင်ႈၸူးၼႆ မိူဝ်ႈလႂ်ၸိုင် ၼႃႈၵၢၼ်မၼ်းၸဝ်ႈၸိူဝ်းၼႆႉ ပဵၼ်ဢၼ်လီၼပ်ႉယမ်ဢဝ်ၶွင်မၼ်းတီႈၼႆႈတီႈၶႃႈ။ ဝၢႆးသေမၼ်းလႆႈၵၢၼ်ၽႃႇသႃႇၼွၵ်ႈမိူင်းၼႂ်းမိူင်းယဝ်ႉ ၸင်ႇၶိုၼ်ႈမႃး ပဵၼ် ၸဝ်ႈသင်ႇၶႃႇၶႃႈၼေႃႈ။ ပီ 1931 ၼၼ်ႉ ၸင်ႇၶိုၼ်ႈပဵၼ်ၸဝ်ႈသင်ႇၶႃႇ ၸိုဝ်ႈၸင်ႇဝႃႈ တေဝမိတ်ႉတပႃႇလၼႆႉတီႈၶႃႈ။ ထိုင်ဝႃႈ ပီ 933 ၼၼ်ႉ ၶိုၼ်ႈပဵၼ်ရႁၢၼ်း ဝၢႆးၶိုၼ်ႈပဵၼ်ရႁၢၼ်းယဝ်ႉ ၵမ်းၼႆႉ သမ်ႉပဵၼ်မႃးယေႃးၵႃႇတီႈၶႃႈၼေႃႈ။ လီၼပ်ႉယမ်ဢဝ်ၶွင်မၼ်းၼႆႉ လၢႆးဝူၼ်ႉၶႆႈသႂ်ႇမၼ်း လၢႆးသၢင်ႈမၼ်းၸိူဝ်းၼႆႉ လီဢဝ်ၶွင်မၼ်းၼႆႉတီႈၶႃႈ။ မိူဝ်ႈမၼ်းပဵၼ်ယေႃးၵႃႇယူႇၼၼ်ႉ လုၵ်ႈလၢၼ်ၶဝ် မေႃယႃၶဝ်ၸိူဝ်းၼႆႉ ပၼ်သုမ်းယႃႈယႃသေတႃႉၵေႃႈ ႁပ်ႉသုမ်းတီႈၶႃႈ။ ယင်းပၢႆႈဝႃႈ ယႃႈယႃသေၼႆႉ ယႃႇပေမႃးယူးယႃၵဝ်ယဝ်ႉ။ သမ်ႉပေဝႃႈ မႃးယူးယႃၵဝ်သေတႃႉၵေႃႈ ၵိၼ်ထိုင်ၶႅၼ်းမႃးလၢႆ။ ၵွပ်ႈၼၼ် ယႃႈယႃသေၼႆႉ ဢဝ်ၵႂႃႇသႂ်ႇပုၼ်ႈတႃႇ ၼႃႈၵၢၼ်သႃႇသၼႃႇတႃႉၼႆ ဝႃႈၼႆၵႂႃႇထႅင်ႈဢေႃႈ။ လိူဝ်သေၼၼ်ႉ မိူဝ်ႈမၼ်းၸမ်တေၵူတ်ႉသၢႆသၢႆၼၼ်ႉ မၼ်းယွၼ်းသူးဝႃႈ ၵဝ်တေတၢႆယဝ်ႉ တၢႆၵေႃႈတၢႆ ၽႂ်ၵေႃႈတၢႆ တႃႇတေလႆႈပူၵ်းပွင်သႃႇသၼႃႇ ႁႂ်ႈပိူၼ်ႈသၢႆတီႈမိူင်းဢိၼ်ႇတိယၼႆႉ ႁႂ်ႈၵဝ်ၶႃႈလႆႈတၢႆပဵၼ်ၵူၼ်းမိူင်းဢိၼ်ႇတိယ တီႈ 25 ၸၢတ်ႈသေၵမ်းၼႆ မၼ်းႁဵတ်းၼႆ တၢႆၵႂႃႇတီႈၶႃႈၼေႃႈ။ ပေႃးမႃးတူၺ်းၼႃႈၵၢၼ်မၼ်းၼႆႉ လီဢဝ်ၶွင်မၼ်းတီႈၶႃႈဢေႃႈ။ ၵွပ်ႈပိူဝ်ႈၼႆ ၶွင်မၼ်းလင် ၶႃႈႁဝ်းတေႁုပ်ႈသေ လၢတ်ႈၼႄတီႈၶႃႈ။ ပေႃးမႃးတေလႆႈႁူႉတူၺ်း ၼႃႈၵၢၼ် ဢၼႃႇၵႃႇရိယ ထမ်ႇမပႃႇလ ႁဵတ်းမႃးၼႆႉ ပေႃးၼႆၸိုင် လႆႈႁၼ်ၶိုၵ်ႉလိုၵ်ႉ တႃႇ ၽႃႇသႃႇသႃႇသၼႃႇ တင်းၼမ်တီႈၶႃႈ။ ၼမ်ႉမၢႆၼိုင်ႈၼႆႉ ၼေႃႈ လွင်ႈယႅင်ႈတၢင်းၵမ် ၽႃႇသႃႇ သႃႇသၼႃႇ မိူင်းသီႇလင်ႇၵႃႇၶဝ် ဢၼ်လုၵ်ႉလႅဝ်ၵႂႃႇ မိူင်းၵူဝ်ႇလူဝ်ႇၼီႇၶဝ် ၸိူဝ်းၼၼ်ႉ ၶတ်းၸႂ်တင်ႈႁူင်းႁဵၼ်း တင်ႈၵျွင်းပၼ်သေ ႁဵတ်းႁႂ်ႈႁိူင်းၶိုၼ်ႈမႃးယူႇတီႈၶႃႈ။ မၢႆသွင် ထၢတ်ႈမႁႃႇပေႃးတိ ဢၼ်ၵႂႃႇမီးယူႇတီႈၼႂ်း မိူင်းႁိၼ်ႇတူႇၶဝ်ၼၼ်ႉၵေႃႈ ၶတ်းၸႂ် ဢမ်ႇယုပ်ႈယွမ်းသေလႄႈ ႁႂ်ႈႁွတ်ႈထိုင်ၼႂ်းမိူင်းသၢၵ်ႈၵူၼ်းမႃးယူႇၶႃႈ။ လိူဝ်သေၼၼ်ႉ ယူႇၼႂ်းၽဝၵူၼ်းၼိုင်ႈသေလႄႈ ဢဝ်ထမ်းပုတ်ႉထ ၽြႃးပဵၼ်ၸဝ်ႈၼႆႉ ၽႄႈသၽေႃးသွၼ်လုၵ်ႈ ၸိူဝ်းၼႆႉတီႈၶႃႈၵေႃႈ ၸိူဝ်းၼႆႉၵေႃႈ ပဵၼ်ဢဝ်ၼပ်ႉယမ်ယူႇတီႈၼႆႈတီႈၶႃႈယဝ်ႉ။ ၵွပ်ႈပိူဝ်ႈၼႆ ဢၼႃႇၵႃႇရိၵ ထမ်ႇမပႃႇလၼႆႉ ၶဝ်ဢဝ်လင်ႇၵႃႇလူင် သၢမ်ပိဝ်သီႇၼမ်ႉၵၢမ်း သွင်တူၼ်းသဵင် သဵင်သုတ်းသဵင်ႈသဵင်လႄႈ ၶႃႈတပႄးၸဝ်ႈ ဢဝ်တူဝ်ၸဝ်ႈတႅမ်ႈဝႆႉ ပီၼႆႉတီႈၶႃႈယဝ်ႉ။ သၢမ်ပိဝ်သီႇၼမ်ႉၵၢမ်း ဢၼ်မၼ်းၼၼ်ႉ ပိဝ်ၼိုင်ႈၼႆႉ ဢဝ်ပိဝ်ၼိုင်ႈ တင်ႈဝႆႉၶီ၊ ပိဝ်သွင် ဢဝ်ၽီႁူပ်ႉ၊ ပိဝ်သၢမ် ဢဝ်သီလူပ်ႉ သမ်ႉဢဝ်ၸႃႇတင်ႈဝႆႉၶိုၼ်း တပ်ႉၶိုၼ်းပဵၼ်ပိဝ်၊ ပိဝ်သွင် ပိဝ် သိုဝ်ႈမႃးသီႇဢၼ် ဢဝ်ၸႃႇလႆႈႁူပ်ႉ ႁဵတ်းၼႆတီႈၶႃႈ။ ၼႆႉၵူႈၶႃႈ ပီႈဢဝ်လႆႈတႅမ်ႈဝႆႉၶႃႈ။ ႁဵတ်းၼႆၼႆၵႂႃႇ တင်းပိုၵ်းၵေႃႈတီႈၶႃႈၼေႃႈ။ ၵႂႃႇ တင်ႈႁႂ်ႈႁူပ်ႉဝႆႉ တင်ႈႁႂ်ႈႁူပ်ႉ တင်ႈႁႂ်ႈႁူပ်ႉဝႆႉ ႁဵတ်းၼႆၵႂႃႇ တင်းၶိုၼ်းတီႈၶႃႈၼႃႇ။ ပဵၼ်ဢၼႃႇၵႃႇရိၵ ထမ်ႇမပႃႇလ ၵူႈၶၢဝ်း တႅမ်ႈတႅမ်ႈဝႆႉတီႈၶႃႈ။ သဵင်သုတ်းသီႇသဵင်ၼႆႉ သဵင်သုတ်း သဵင်တူၼ်းသွင်သဵင် တူၼ်းသဵင်ဢူၼ်ႈၼႆႉ ၶႃႈႁဝ်းလႆႈ လိူၵ်ႈဝႆႉ ယၵ်းၸမ်ႈလႄႈၸမ်ႈတႂ်ႈ။ တူၼ်းသဵင်ၶႅင်ၼႆႉ သဵင်ပဝ်ႇ သဵင်ၸမ်ႈၼႃႈၼႆႉၶႃႈ။ သဵင်သုတ်းသီႇသဵင် ပုၼ်ႈၸဝ်ႈယူႇၵျွင်း ပေႃးသုတ်းသဵင်ၶႅင် တီႈသဵင်ၶႅင် သုတ်းသဵင်ၶႅင် တီႈသဵင်ၶႅင် သုတ်းသဵင်ဢူၼ်ႈ တီႈသဵင်ၶႅင် သုတ်းသဵင်ဢူၼ်ႈ တီႈသဵင်ဢူၼ်ႈ သုတ်းသဵင်ၶႅင် တီႈသဵင်ဢူၼ်ႈၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ လင်ႇၵႃႇၼႆႉ ၼင်ႇပေႃးတေလႆႈ ပရိသတ်ႈၶဝ် ၼင်ႇပေႃးတေၸိမ်းတူၺ်းၼႆႉ ၶဝ်တေႁေႃးၼႄဢိတ်းၼိုင်ႈၶႃႈ။ ၶဝ်ပေႃးယႃႇတႃၶႂ်ႈၼွၼ်းဢိတ်းၼိုင်ႈၼေႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပၼ်ႇ ပုတ်ႉထႃႇတိၼမ်ႇ ပၺ်ႇၸၵုၼႃႇၼိ ဢႁင်ႇ ဝတႃႇမိ သပ်ႉပတႃႇ။ ယုၵ်ႉမိုဝ်းၼပ်ႉယမ်ဝႆႈသႃ ၵုင်ႇမုၼ်ယတၼႃႇသၢမ်ၸဝ်ႈ ၸူမ်းၶဝ်ႈပေႃႈမႄႈ သြႃႇသမႃး တႃႇသေႇဢေႃႈ။ ၼႆလႄႈ ပဵၼ်ၼင်ႇမိူဝ်ႈၼၼ်ႉ ယင်းမီးမိူင်းၼိုင်ႈ ၶဝ်ႈၸိုဝ်ႈသီႇရိလင်ႇၵႃႇ မီးၵႂႃႇပႃႈတႂ်ႈဢိၼ်ႇတိယ ပရိသေႇတ ယၢၼ်ၵၼ် မွၵ်ႈ 50 မႅင်ႇ ၵပ်းတႅင်ႇတူဝ်ၸီႉ ပဵၼ်တီႈပုတ်ႉထသဵင်ႇတေႇယႃႇ သႃႇသၼႃႇ ႁိူင်းႁိူဝ်ႈ ၵူၺ်းၵႃႈ ၽွင်းမိူဝ်ႈတိုၵ်ႉပဵၼ်ၶီႈၶႃႈ တႃႇလႆႈပေႃးတူဝ်ၸီႉ တၼီႇဢဵင်ႇ တေသၢမ်ၸႂ် ၵူႈလူဝ်ႇၼီႇ ဢွၵ်ႇတႅင်ႇ ၵပ်းတႅင်ႇ မီးၵႂႃႇ 443 ၼႆႉ ၸဵမ်တေလိၵ်ႈလၢႆး ပိၺ်ႇၺႃႇ ၽႃႇသႃႇ ၽွမ်ႉလူၺ်ႈသႃႇသၼႃႇ ၶမ်းၸဝ်ႈ ႁၼ်သဝ်း ဢဝ်ၵူၼ်း ဢႃႇလူမ်ႇတူၵ်း ဢႃႇလူမ်ႇတူၵ်း တႅမ်ႇတူၵ်း ယေႃႈၶိုၼ်ႈ တေႃႇလႅင်းပၢင်ႇ ၸွမ်းၼင်ႇ ဢထၢင်ႇ သိၵ်ႉသၼ်ႇတ လွႆဢၢင်ႈ ဢမ်ႇတၢင်ႇၵၼ်ၵျၢမ်ႇ လႆႈၶၢမ်ႇတၢမ်ႇမႃး သူးတၢင်းႁိုင် ထိုင်တူဝ်ၼၢႆးၶဝ်မိူင်းပီ ဢဝ်သဵင်သင်ႇၶႃႇ တၵႃႇ သဝၼ်ၸဝ်ႈၼႃး မျၢတ်ႈၺႃးၵၢမ်ႇ ၵိင်ႇပၢၼ်ၶုၼ်သမ်ႉ ၶဝ်ဢိင်ၼမ်ဢမၢၼ်ႇ ယၢမ်ႈယၢၵ်ႈၵိၼ်ၶိုၼ်ႈ ၼႃႈဝၼ်းၼႃႈမိူင်း ႁင်းဢမ်ႇၶိုၼ်ႈ ဢဝ်သိုဝ်ႉထူပ်းၶီ မိူၼ်ၶႃႈဝႃႈ တၵ်းဝႆႉၶီၼႆႉၼႃႇ။ မိူဝ်ႈဢၼ်ၸဵၼ်းၺႃး တိုၵ်ႉမွင်းၵူႈမႃ ဢွၼ်ႇတေႃႇလႄႈ သဵင်လူဝၼ်းၶိုၼ်း ၶိူဝ်းထိုင်သႂ်ႇလႃႇ သီႇရိလင်ႇၵႃႇ မွၼ်းသႅင်ပၼ်းၵႂၢမ်း ၸင်ႇတမ်းၵူၼ်းတမ်းမႃပၼ် ဢၼႃႇၵႃႇရိၵ ထမ်ႇမပႃႇလ မီးၼၼ်ႉၼႃႇၶိုၼ်း ဝၼ်းသေၶမ်းငိုၼ်းၼမ်လၢႆ မိူဝ်ႈပီၵ 1864 လိူၼ်သိပ်းပဵၼ်ပႃႇ 14 ဝၼ်း ၺႃးတၼ်းပီလီ လိူၼ်လီၶၢဝ်သီၼူၼ်းၼူၼ်း ႁေမဝတ်ႉထၼေႇ လႆႈမႃးၼႆႉၵႃႈ ပေႃႈမႄႈသွင်ၵူၼ်း ၶႅၼ်းၸႂ် ၵူႈၶမ်ႈမၼ်း ဢိင်မုၼ်ပႃးလႃး ယႃႇၼႃႇ ၵူၺ်းပႃးလၢႆမွၼ်း တူၼ်ႈၵူၼ်း မီးမုၼ်ယႃႇႁၢၼ်း လွင်ႈတၢင်းၶဝ် သွင်လေႃးသွင်လီ ဝၢၼ်ႇတႄႉၵႆႉ ၵၢၼ်တၢင်းလီ ဝၼ်းသိၼ်လမ်းဝေႃး ဝၼ်းလမ်းတႅင်းသေ ဝၼ်းတၢင်းႁူဝ်ၸႂ် ၸူဝ်ႈၵႃႈတီႈၵၼ် သိၼ်ၸႂ် ႁေႃးပျေႃးၵႃႈတီႈ ၵေႃႈလႆႈၼႃႇ ၸွင်ႇၶေႃယဵၼ်ႁူဝ် ဢွၼ်ၵၼ်လူၺ်ႈလူင်လုမ်းလႃး ဝၼ်းၵႃႈၸိူၼ်ႇသႃႇ ၵႂႃႇၵၢင်ဝတ်ႉတၢင်းဢၼ်ႇတရေႇ ၵူၼ်းၽီလႄႈ ယူႇတႂ်ႈမုၼ်ၶုမ် ၽူႈဝူင်ႈတေႇၸႃႇ မႃႇတႃႇပိတႃႇ သွင်ၸဝ်ႈ ပဵင်းၶမ်းယင်း ၵျေႃႇၸႂ်မူၼ်ႈ ၵေႃႈပဵၼ် ၵေႃႈၽူႈမီးၵၢမ်ႇ ထၢတ်ႈၶၢမ်ႇယႂ်ႇၶိုၼ်ႈ ငိုၼ်းသိုၼ်းၵေႃႈ တဵမ်ထူၼ်ႈ ပဵၼ်လုၵ်ႈလၢၼ်သထေး လွၵ်းၽီၶၢဝ်ႇလမ်ၵူၼ်းယဝ်ႉ။ မိူဝ်ႈၵႆႈ ၶဝ်ပႆတင်ႈဝႆႉ တင်ႈဝႆႉၽီၼႆႉ ၶိုၼ်းမႃး ၶိုၼ်းၽီၼႆႉၼႃႇ။ ဝၢႆးသေၵိူတ်ႇမႃး ဝၼ်းၵၢင်ႁူဝ်ပႆႇယဝ်ႉ ၵေႃႈပဵၼ်ၸိူင်ႉတၢင်ႇသေဝႃႈ တွၼ်ႈတီႈပီၼႆႉ ဝႃႈၼႆ ၵူႈပၢၼ်ၼၼ်ႉၼႆႉ ၵႃႈပၼ် ၵႃႈမႃး ဢိင်ႇၵလဵတ်ႈ ၵူႈဝၢၼ်ႈၵႂၢင်မိူင်း ႁဵတ်းၵူၼ်းလိူဝ်ၵူၼ်းလင် ၵႃႈပေႃးမီး 152 ပီ လူမ်းလူမ်း ႁဵတ်းငဝ်ႈမီး လူမ်းပႅၼ်ႇၵၢၼ် ၵႃႈပဵၼ်ၵူၼ်းမီးၵူၼ်းပၢၼ် ႁဵၼ်းသွၼ်ၵျွင်းၶဝ်တင်းမူတ်း ႁဵတ်းႁႂ်ႈဝၢႆးယိုတ်း လဵၵ်ႉလၢႆးၽႃႇသႃႇ ပဵၼ်တုင်းတၢင်းၼမ် ဢွၼ်ၵၼ်ထၢင်ႇယႂ်ႇ ယိုတ်းၵမ်ထုင်းၶဝ် ဝၼ်းတူၵ်း တွၼ်ႈတီႈၵေႃႈ ဢႃႇယုတေႃႇထိုင် 15 သေ ပုၵ်းသွၼ်ဢဝ် ပိၺ်ႇၺႃႇၸိူဝ်းၶဝ် ၵၢင်တၢင်း ဢွၵ်ႇသေၼၼ်ႉ မိူဝ်းသွၼ်ယိုတ်းတၢင်းၵေႃႈလႆႈ ၼႂ်းၵျွင်းလူင် တၢင်းတီႈ ၽူႈၼၼ်ႉ ၼၼ်ႉတႃႉ တီႈလူင်ၵူႈဝႃႈ ဝၢႆးၼၼ်ႉ သမ်ႉလႆႈ ၶဝ်ႈဝႃႈ တႅမ်ႈမၢႆႁဵတ်းၵၢၼ် မၼ်းသႂ်ၼႂ်းလုမ်း ၵုမ်းၸွမ်း ဢိင်ႇၵလဵတ်ႈၶဝ် ၵွပ်ႈပိူဝ်ႈဢမ်ႇမႅၼ်ႈသူမ်ၼင်ႇဝႃႇသၼႃႇ တၢင်းဢဝ်တွၼ်ႈတူဝ်လူင်းၶိုၼ်း ၵၢင်ၸႂ်သႂ်ႇတိုၼ်ႇ ၶႂ်ႈႁဵတ်းသၢင်ႈႁၼ်ၵၢင်ႉသၢမ်သီႇ ၽႂ်ပဵၼ်ဢၵျူဝ်းလီၶိုၼ်းသဵင်ႈၽႃႇလႃႇ ႁဵၼ်းၵၢၼ်ဝၼ်းပၢၼ် ၸွမ်းလုမ်းၸွမ်းၸႂ် ယိူင်းငၢႆးဢၢႆၵူၼ်းသိူၼ်း ၵၢၼ်ပိူၼ်ႈႁိုင်ပၼ် မၼ်းမိူၼ်ၵူၼ်းၽၢင် ႁဵတ်းၵၢၼ်ပၼ်ႁိုင်ပၼ်ယေး သမ်ႉဝႆႈၽႃႈပဵၼ်ၶႃႈယၢမ်းၼၼ်ႉ ႁိမ်းၸိုင်ႈၵူႈဢလူဝ်ႇသယႃႇသႃႇ ၶိုၼ်းမႃးၶိုၼ်း သီႇလီၼိုင်ႈၼႃႇ ႁူဝ်ပၢၵ်ႇမႂ်ႇၼႃႇ ၵေႃႈလႆႈၶိုၼ်းတင်ႈၶိုၼ်းၼႂ်းတႃႇသၢမ်ၼႆႉၼႃႇ ပေႃးဝႃႈ ပေႃးလႆႈၶႂ်ႈၸႂ်ၼၼ်ႉၼႃႇ သေဢဝ်ၵေႃႈ ပီႈၶႂ်ႈလႆႈႁဵင်ၼိုင်ႈ 884 ၵူႈၽွင်း ဢႃႇယုတွၼ်ႈတေဝႄႈလႆႈမႃး 21 ပီ ဢေႇသင်ႇတၵ်ႉၶဝ် သူင်ႇၵုတ်ႉတု ၵုတ်ႉတိသီႇ ဢသူႇပီႇ တူင်ႇၼိုင်ႈ ႁိုဝ်သၢင်ႈၵုင်ႇပၢၼ်ႇ လႄႈ လၢႆးပီႈၽႃႇ ၸိူဝ်ႉၸၢတ်ႈၽႃႇသႃႇ တီႈၵေႃႈလႆႈလႆႈမီးၵႂႃႇ ၽွင်းဝႃႈ ထမ်ႇမပႃႇလ လွင်ႈႁဵတ်းလွင်ႈသၢင်ႈ လွင်ႈႁဵတ်းလွင်ႈလၢတ်ႈ သမ်ႇမႃႇသမ်ႇမႃႇ လႄႈ မႅၼ်ႈၸွမ်းတႅင်ႇၵတိ သေသႃႇသွင်ယိူင်း လွင်ႈပိူင်သိုဝ်ႈတေႃႇၶဝ်ၸႂ် ၸင်ႇတၵ်းတူၵ်းၽႂ်ၵွမ်ႇထိုင် ႁေႃလႃႈ ဝၼ်းၼိုင်ႈယဝ်ႉ ဝၼ်းၼိုင်ႈ ၸိုင်သွင်ႇပတ်းပႃးၵၼ်ၶဝ်ႈ ဝၼ်းၶဝ်ႈ ယိၼ်းသွင်ႇ ယိၼ်းထွမ်ႇ ၸဵပ်းၵွမ်ႇၸႂ်မၢတ်ႈ ဢၼ်ၸၢႆးလႃႈဝႃႈ ယႃႇပေသူင်ႇမႃးၵႂၢမ်းပိူၼ်ႈ ယႃႇပေသူင်ႇၶူဝ်းပိူၼ်ႈ ယႃႇပေငိူဝ်ႈသဵင်ႈလူမ်းၵုင်ႇ ထူၼ်ႈသုင်သင်ႇၶႃႇရ တၼ်ႇသၢၵ်ႈ ၵမ်ႇၽႃႇ ထုၵ်ႇပဵၼ်ၵမ်ႇၽႃႇ ၽွမ်ႉလူၺ်ႈသႃႇသၼႃႇ ယူႇၸၢင်ႈႁၢႆဝႆႉ ႁႂ်ႈလႆႈမီးၺၢၼ်ႇတၢင်းၵွင်ႈ ၽူႈၶွင်သမ်ႇမႃႇဝႃႇယႃႇမ ထၢင်ႇၶိုၼ်ႈ လွင်ႈလိင်းလွင်ႈလၢႆး လႆႈယႃႇၵိၼ်ပၼ် ယွမ်းထူဝ်းသူထၢင်ႇ ဢတူႇသႅင်ထၢင်ႇယၢင်ႇ ႁႂ်ႈသွင်ၽိင်ႈႁဝ်း လႆႈသွင်ယွင်ႈ မူၼ်ႈပျေႃႇသွင် ပဵင်းမၢတ်ႈဢၼ်ၵႂၢင်ႈငၢႆႈဝႆႉတႃႉ လႆႈၶိုၼ်း တင်ႈၶိုၼ်းၼႆႉၼႃႇ တင်ႈၶိုၼ်း ႁူၵ်းၶိုၼ်း ဢၼ်မိူဝ်ႈၽႃႇသၢၵ်ႈ ၼႆႉၼႃႇ သီႇၵျူဝ်း သၢမ်ၵျူဝ်း သီႇၼမ်ၵႂၢမ်းၼႆႉ သုတ်းၼႆႉတီႈၶႃႈ။ ၵွပ်ႈပိူဝ်ႈၼႆလႄႈ ဢၼ်ၶႃႈလႆႈမႃးတၢင်ႇၼႆႉ ဢၼ်ၶႃႈယႃႇထမ်ႇမပႃႇလၼႆႉၵေႃႈ သုတ်းယဝ်ႉလႄႈတီႈၶႃႈ။ ၼႆႉပဵၼ်ၵႅပ်ႈမၼ်းတီႈၶႃႈ ဢၼ်ၵႂၢမ်းမၼ်းၼႆႉ မီးတၢင်းၼမ်တီႈၶႃႈ။ လႄႈၶႃႈ ယၢမ်းထိုင်ၶေႃႈထၢမ်ၶႃႈ။ ဢၼ်ၸဝ်ႈၶဝ် တၢင်ႇၼႄႁဝ်းၶႃႈဝႃႈၼႆ ဢၼ်ၸဝ်ႈၶဝ် တၢင်းလင် မၼ်းၵေႃႈတွင်ႈလႆႈထၢမ် ဢဝ်ဝေလႃး ၵေႃႈတွင်ႈလႆႈထွၼ်လႆႈထႅမ်ၼၼ်ႉ မီးသင်ဝႃႈၼၼ် မၼ်းၵေႃႈ ဢေႃႈ ၼၼ်ႉလႄႈ ပေႃးထၢမ်ၼႆၵေႃႈ ထၢမ်မၼ်း ပေႃးထၢမ်မၼ်းလၢတ်ႈသီႇလႄႈ ထၢမ်ၵၼ်ပွတ်းပွတ်းၶႃႈၼေႃႈ။ မၼ်းယၢမ်းၵေႃႈ ဢမ်ႇမီးလႄႈ လွင်ႈၼႆႉၵေႃႈ ၵႆႉဢၼ်ၸဝ်ႈၶဝ် တၢင်ႇၼႄလၢတ်ႈဝႃႈၼႆ ပေႃးမီးၶေႃႈထၢမ် ၵေႃႈ ၸိူင်ႉၼၼ်ထၢမ်လႆႈၶႃႈ။ ဢေႃႈ ၶႃႈႁဝ်း ၸဝ်ႈသြႃႇမိူင်းၵုတ်ႈၶႃႈ ၵပ်းၵၢႆႇလူၺ်ႈ ဢၼ်ၸဝ်ႈၶူးဝိၸယႃႇႁဝ်း လူလႄၵႂႃႇၼႆႉ လႄႈတင်းႁူဝ်ၶေႃႈ ဢၼ်ဝႃႈ ပၢင်ၵုမ်ၶွၼ်ႇၾရႅၼ်ႉ လိၵ်ႈလူင် လႄႈတင်း ပိုၼ်း ဢၼႃႇၵႃႇရိၵ ထမ်ႇမပႃႇလၼႆႉ ၸွင်ႇငၢမ်ႇမႅၼ်ႈၵၼ်ၶႃႈၼႆ ၶႃႈၶႂ်ႈထၢမ်ၶေႃႈၸိူင်ႉၼႆၶႃႈ။ ဢၼ်ၼၼ်ႉတႄႉၵေႃႈ ၸဝ်ႈၶူးလူင်ႁဝ်း ၸဝ်ႈဢႃႇသီႇၽူႇၼၼ်ႉ မၼ်းၸဝ်ႈဝႃႈ ၸဝ်ႈၶူးဝိၸယႃႇ ဢဝ်ဢၼႃႇၵႃႇရိၵ ထမ်ႇမပႃႇလၼႆႉ တႅမ်ႈဢီႈလူး တႅမ်ႈဢီႈလင်ႇၵႃႇလူး မၼ်းဝႃႈၼႆၶႃႈ။ ၵမ်းၼႆႉ ပေႃးမႃးတူၺ်းပိုၼ်းမၼ်းတီႈၶႃႈၵေႃႈ ဢၼ်မၼ်းႁဵတ်းၵၢၼ်ၵႂႃႇ သႃႇသၼႃႇ ၽႃႇသႃႇ ၼႂ်းမိူင်းၼွင်မိူင်း ဢဝ်ၽႃႇဝၵူၼ်းႁိူၼ်းသေလႄႈ ႁဵတ်းၵၢၼ်သႃႇသၼႃႇ ၽႃႇသႃႇ ၼႂ်းမိူင်းၼွင်မိူင်းၸိူဝ်းၼႆႉ ပေႃးမႃးတူၺ်းပိုၼ်းမၼ်းၼႆၵေႃႈ ႁဝ်းၶႃႈထုၵ်ႇလီ တႅမ်ႈတၢင်ႇဝႆႉယူႇသေမဵဝ်းမဵဝ်းၶႃႈ ထိုင်ၸိူင်ႉၼႆၶႃႈ။ ၼႆႉတႄႉၵေႃႈ ဢမ်ႇၸႂ်ႈၶႃႈဝႃႈ ဢဝ်သၼ်ႇတႃႇၵၢင်ၸႂ်ၶႃႈ ပေတႅမ်ႈဢွၵ်ႇမႃး ဢမ်ႇၸႂ်ႈၶႃႈၶႃႈ။ ဢေႃႈ ၶႃႈ ဢၼုၺၢတ်ႈတၶူးသေလႄႈ တႅမ်ႈပဵၼ်မႃးၶႃႈ။ ဢေႃႈ ဢၼ်တႅမ်ႈတႄႉ ၶဝ်ႈၸႂ်ၶႃႈ၊ တႅမ်ႈဝႆႉၼႂ်းၸႄႈၼႂ်းၽိုၼ်ၼႆႉ ၶဝ်ႈၸႂ်ၶႃႈၼႃႇ။ ၵူၺ်းၵႃႈ မၼ်းၸွင်ႇၼမ်ႁူဝ်ၶေႃႈၶႃႈ ၵုမ်ႁဝ်းဢဝ်ၶႃႈ ၵုမ်ၵၼ်ဝၼ်းမိူဝ်ႈၼႆႉၶႃႈၼႆႉ ၶႃႈၶႂ်ႈဝႃႈၸိူင်ႉၼႆတီႈၶႃႈ။ ဢေႃႈ ဢၼ်ပိူဝ်ႈဝႃႈ ၵူၼ်းၼိုင်ႈၵေႃႉ ႁဵတ်းၵၢၼ်ဝႃႈၼႆ မၼ်းမီးပိုၼ်းၽႂ်ပိုၼ်းမၼ်း ၵူႈတီႈၶႃႈ။ ပဵၼ်ဝႃႈ ၸဝ်ႈသြႃႇလူင်ႁဝ်းၶႃႈ မိူင်းသူႈၼႆႉၵေႃႈ ႁဵတ်းၵၢၼ်တၢင်ႇၼႂ်းမိူင်းႁဝ်း ၵလႃးဢိၼ်ႇတိယႃႇ ႁဵတ်းၵၢၼ်တၢင်ႇမိူင်းဢိၼ်ႇတိယႃႇ ၼႆႉၵေႃႈ မၼ်းမီးယူႇပိုၼ်းၽႂ်ပိုၼ်းမၼ်းၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ် ႁဝ်းၶႃႈၵုမ်ၵၼ်ၼႆႉ မၼ်းပဵၼ်လွင်ႈလိၵ်ႈလူင်ႁဝ်းၶႃႈလႄႈ ႁဝ်းၶႃႈလူဝ်ႇၼႂ်းၶွပ်ႇပိူင်လိၵ်ႈလူင်ႁဝ်းၼႆႉ ႁဵတ်းၵုမ်ၵၼ်ယူႇၶႃႈယဝ်ႉၼႆ ၶႃႈၶႂ်ႈဝႃႈၸိူင်ႉၼႆၶႃႈၼေႃႈ။ ဢေႃႈ ၸဝ်ႈၶႃႈဝႃႈၼၼ်ၵေႃႈ ၶႃႈဝႃႈၶၢမ်ႇၵႂႃႇ။ ၵူၺ်းၶႃႈ ဢၼ်ၵႂႃႇၽႂ်ပဵၼ်တႅမ်ႈၼႆႉၵေႃႈ ပဵၼ်လင်ႇၵႃႇလူင်ၶႃႈ သြႃႇ ပဵၼ်လင်ႇၵႃႇလူင် တႅမ်ႈဝႆႉၶႃႈ။ ၶႃႈပီႈဢေႃႈ ၵူၼ်းၼႆႉၼႆႉ ၶႃႈမီးသီႇၸဝ်ႈလႄႈ ယဝ်ႉ သွင်ၸဝ်ႈၶႃႈ။ ၶႃႈပီႈဢေႃႈ ၶႃႈၸဝ်ႈသြႃႇ ဝိလႃႇသ ၵွပ်ႈၼႆလွင်ႈ ၸဝ်ႈ ပိုၼ်းၸဝ်ႈၶူးမေႃလူင် ၸဝ်ႈမိူင်းပၼ်ႇၶႃႈ ၸဝ်ႈမေႃလိၼ်မိူင်းပၼ်ႇၶႃႈ ပိူဝ်ႈၼၼ်လႄႈ ၸဝ်ႈသြႃႇဝိလႃႇသဢဝ် ၶႃႈပီႈဢေႃႈ လၢတ်ႈၶႃႈ ပိုၼ်းၸဝ်ႈ ၶုၼ်ႁူႉၸပ်းၸဝ်ႈဝႃႈၶႃႈ။ ပိူဝ်ႈၼၼ်လႄႈ ပိုၼ်းၸဝ်ႈသြႃႇဢဝ် ၸဝ်ႈဝိလႃႇသ ၶျၼ်းတေႃႇ တေႃႇလၢတ်ႈၼႄလွင်ႈ ၸဝ်ႈၶူးမေႃ ၸဝ်ႈ ၵဝ်ႈၵေႃႉလီလူင်းမႃးၸွမ်းၶႃႈ။ ဢေႃႈ ၼပ်ႉယမ်ထိုင် သြႃႇၸဝ်ႈ သင်ႇၶႃႇၸဝ်ႈ တီႈလူၺ်ႈၸဝ်ႈပီႈၸဝ်ႈၼွင်ႉ တင်းသဵင်ႈတင်းလၢႆ ႁူမ်ႈလူၺ်ႈ တၵႃႇၸဝ်ႈၸရေး ႁဝ်းၶဝ် ၵူႈဝၼ်းၵူႈမိူဝ်ႈ ၸႂ်ႉလႆႈမႃး ၵမ်ႈတီႈ ပၢင်ၵုမ်လူင် ပၢင်ၵုမ်လိၵ်ႈလူင် တႆးႁဝ်း ယၢမ်းဝၼ်းမိူဝ်ႈၼႆႉလႄႈ ၶူမ်ၸူမ်းၸွမ်း သတ်ႉထႃႇသေႇတၼႃႇ ၸဝ်ႈၽူႈၵဝ်ႇ မႃးသၢင်ႈ ထမ်းမၢႆၼေႃႈ ဢူဝ်ႈ ၼႆႉ ႁဵတ်းဝႆႉ ယေႇၵေႃႉႁူႉ ယေႇဢၢၼ်ႇ ယေႇၵေႃႉႁၼ် ယေႇလွင်ႈ ဢၼ်ပဵၼ်ၶွင်ၶမ်ၸႂ် ဢၼ်ဝႃႈၼၼ်ႉ ႁဝ်းၶႃႈမႃး တေႃႇၼႃႈၵၼ်သေလႄႈ ပႂ်ႉပႃးလုမ်းလႃး ၶွင်လီယႃႈၼႃႇ ပိုၼ်းလိၵ်ႈလၢႆးႁဝ်းၶႃႈ ၼႆႉ ပဵၼ်ၶဝ် ၶူမ်ၸူမ်းၸွမ်း လႆႈမႃး ၽတ်းလူလႄႈ ပိုၼ်းၽူႈမေႃလူင်ၸဝ်ႈၵေႃႉလီ ပိူင်ပၼ် ပိုၼ်းၽူႈမေႃလူင်ၸဝ်ႈၵေႃႉလီ ပိူင်ပၼ် ၽုၵ်ႇႁူဝ်ယေႃးမၼ်း ၶႃႈႁဝ်းတေဢဝ် ၸွမ်းပိုၼ်းၸဝ်ႈၽူႈမေႃ ၸဝ်ႈၵေႃႉလီ မိူင်းပၼ်ႇ ဢၼ်ၽူႈမေႃလူင် ၶဝ်ႈပိုၼ်းမိူင်း ဢၼ်ၼၼ်ႉ လုင်းၶုၼ်မႁႃႇဝႃႇပျႃး တူၼ်တီး တႅမ်ႈဝႆႉၼၼ်ႉသေလႄႈ ပီႈၼွင်ႉၼႂ်းၶုၼ်ၼၼ်ႉသေလႄႈ တေမႃးလူလႄႈ ၸဝ်ႈပီႈၸဝ်ႈၼွင်ႉ လူၺ်ႈတၵႃႇၶဝ် တင်းတင်းသေ တွၼ်ႈၼိုင်ႈ ၸၢတ်ႈတီႈၵိူတ်ႇလႄႈ ပေႃႈမႄႈသွင်ၸဝ်ႈ တွၼ်ႈသွင် ယူႇၵျွင်းလဵၵ်းၵပ်ႉပိယ ႁဵတ်းသၢင်ႈႁဵတ်းယႃႈႁၢၼ်း တွၼ်ႈသၢမ် ၵေႃႈမႃးလႄႈ တီႈသႅၼ်းၵေႃႉလီ ဝၼ်းၼၼ်ႉ ၼမ်ႉတတ်းတၢင်းၶႅၼ်ႇၸဝ်ႈၵေႃႉလီၼႆႉၼေႃႈ။ တွၼ်ႈသီႇ ပွၵ်ႈသၢႆဝႆႉမႃး ဝၢၼ်ႈၵဝ်ႇမိူင်းလင် တွၼ်ႈႁႃႈ ဝၢႆးမႄႈလုႁၢႆ လုၵ်ႈတၢင်းသိုပ်ႇသၢႆၸႂ် သႃႇသၼႃႇ ပဵၼ်ၸဝ်ႈသြႃႇၼင်ႈၵျွင်းၼေႃႈ။ တွၼ်ႈႁူၵ်း ယွၼ်ႉၵိူင်း ၼမေႃးလႄႈ ၼမေႃး ဢူၼ်ဢၢၼ်မေႃးမႄး ၽိတ်းၽႅၵ်ႇ ပႅၵ်ႇၸတ်းၵၼ် ၸဝ်ႈလႆႈၽၢတ်ႇယၢၼ်ၵျွင်းၼႆႉၼေႃႈ။ တွၼ်ႈၸဵတ်း ၶိုၼ်းမႃးၼင်ႈၵျွင်း ထႅင်ႈပွၵ်ႈၵမ်းသွင် လႅၵ်ႈလၢႆႈပဵၼ် ၽဝၵူၼ်းႁိူၼ်း။ တွၼ်ႈပႅတ်ႇ သိုပ်ႇသၢႆၸႂ်လိၼ်းလၢႆး တေႃႇထိုင်သၢႆၸႂ်သုတ်းသဵင်ႈ ၼႂ်းတၢင်းသဵင်ႈ မီးဝႆႉပႅတ်ႇတွၼ်ႈၶႃႈ။ ၵွပ်ႈၼၼ်လႄႈ ဢဝေး တေလူၼႄၵႂႃႇ ယူႇႁူဝ်ယေႃးမၼ်း ၸႃႇတိတီႈၵိူတ်ႇ ပေႃႈမႄႈသွင်ၸဝ်ႈ ၸိုဝ်ႈဢူႈလုင်းၵျွင်းၼုမ်ႇ ပႃႈၵျွင်းသႅင် ၸိုဝ်ႈမႄႈပႃႈၵျွင်းသႅင် တီႈယူႇဝၢၼ်ႈၼွင်ၶဝ်လႃႇ မီးတၢင်းသိုပ်ႇၸၢၼ်းမႃး တူၺ်းၼႂ်းမိူင်းပၼ်ႇ ယၢၼ်ၵႆဝဵင်းမိူင်းပၼ်ႇ မႃး 8 လၵ်း ၼႆၼေႃႈ။ ဢၼ်ၼၼ်ႉ ဝီၵိူတ်ႇ 1884 ၼီႈ လိူၼ် 12 လွင်ႈ 9 ၶမ်ႈ ဝၼ်းၸၼ် ဝၼ်းတၼင်းလႃႇ ၸိုဝ်ႈမိူဝ်ႈလဵၵ်ႉ ၸၢႆးၵႃၶမ်း ဢၼ်ၼၼ်ႉႁွင်ႉဝႃႈ ၸၢႆးလဵၵ်ႉ ယူႇၵျွင်းႁဵတ်းၵပ်ႉပိ ႁဵတ်းသၢင်ႈႁဵတ်းယႃႈႁၢၼ်း သွၼ်ႁဵတ်းတၢင်းမေႃ ၶိုၼ်ႈပဵၼ်ၵပ်ႉပိ ႁဵင်ပေႃးၸႃႇ သပ်ႉပလႄႇ 1190 ဢႃႇယုလႆႈ 6 ၶူပ်ႇၼၼ်ႉ ပေႃႈမႄႈဢဝ်ၶိုၼ်ႈမိူဝ်းဢၢပ်ႈပၼ် တီႈၸဝ်ႈသြႃႇသုမေႇထႃး ဝတ်ႉၼွင်ၶဝ်လၢမ် ႁဵတ်းၵပ်ႉပိလႆႈဝႃႈၼိုင်ႈ ႁဵၼ်းဢဝ်တၢင်းမေႃ မႄႈလိၵ်ႈတႆး မႄႈလိၵ်ႈယူၼ်း သမ်ႉမေႃလႆႈသေယဝ်ႉ ၶိုၼ်ႈပဵၼ်ၸဝ်ႈသြႃႇ မိူဝ်ႈပီ 1191 ၼီႈ လိူၼ်မၼ်း ဝၼ်းမၼ်းလႆႈဢွၼ်ႇပႃးၼႆႉၼေႃႈ။ သိုပ်ႇသွၼ်ႁဵၼ်းတၢင်းမေႃ တီႈထူၼ်ႈသွင် မိူဝ်ႈပီ 1203 ၼီႈ လိူၼ် 12 မႂ်ႇ 6 ၶမ်ႈၼၼ်ႉ ၸဝ်ႈသြႃႇသုမေႇထႃး သိုပ်ႇသူင်ႇထိုင်ပၼ် တၢမ်တီႈၸဝ်ႈသြႃႇတုလေႃးၵႃး ဝတ်ႉၼႃးၵွႆး မိူင်းပၼ်ႇ ထိုင်မႃး 1204 ၼီႈ လိူၼ်မၼ်း ယၢမ်းမၼ်းလႆႈဢွၼ်ႇပႃးၼႆႉ ၶိုၼ်ႈပဵၼ်ရႁၢၼ်း ၶိုၼ်ႈပဵၼ်ၸၢင်းတီႈၼႂ်းသိမ်ႇ ၼမ်ႉ ဝတ်ႉၼႃးၵွႆး သိုပ်ႇသွၼ်ႁဵၼ်းထႅင်ႈ တီႈထူၼ်ႈသၢမ် ပီ 1210 ၼီႈ ၸင်ႇယွၼ်းဢၼုၺၢတ်ႈ တၢမ်တီႈၸဝ်ႈသြႃႇၵူၼ်းၽူႈလူင်သေ ၶၢႆႉလူင်းမႃး သွၼ်ႁဵၼ်းထမ်း တီႈဝဵင်းမိူင်းၼၢႆး ဝတ်ႉႁေႃဢူး ဢၼ်ၼၼ်ႉ သိုပ်ႇသွၼ်ႁဵၼ်း တီႈၸဝ်ႈသြႃႇပီႈ ဢူးဢုၵ်ႉၵထႃႇ ဢၼ်ၼၼ်ႉၶႃႈ။ မိူဝ်ႈပီ 1214 ၼၼ်ႉ ၸင်ႇယွၼ်းဢၼုၺၢတ်ႈ တၢမ်တီႈၸဝ်ႈသြႃႇလူင် ဢူးဢုၵ်ႉၵထႃႇတႄႉ လူင်းမႃးယူႇၵျွင်း သူၺ်ႇဝိၼ်း မိၼ်းဝုၼ်ႇ မၼ်းတလေး သေ သိုပ်ႇသွၼ်ႁဵၼ်းဢဝ်ထမ်း ပိတၵၢတ်ႈၵႂႃႇ။ တွၼ်ႈၼၼ်ႉဝႃႈ ပမႃႇလႄႇတီႈသႅၼ်းၵေႃႈလီ ဢၼ်ဝႃႈၼၼ်ႉ ၼမ်ႉၵတ်ႉတၢင်းၶႅၼ်ႇၸဝ်ႈၵေႃႈလီဝႃႈ ၼမ်ႉၵတ်ႉတၢင်းၶႅၼ်ႇၸဝ်ႈၵေႃႈလီ ၸဝ်ႈၵေႃးလိယႃႉၼႆႉ မီးၼမ်ႉၸႂ်ႁၵ်ႉၽႃႇသႃႇ သႃႇသၼႃႇ ၸိူဝ်ႉၶိူဝ်းယၢင်းၼႃႇလႄႈ ဝူၼ်ႉလႆႈၶႂ်ႈၸႂ်ဝႃႈ မႆႉတူၼ်ႈလဵဝ် ၸွပ်ႇပၢင်လိင်း ၶိင်းၵူၼ်းလဵဝ် ၸွပ်ႇပၢင်ပိူၼ်ႈ ဢၼ်ဝႃႈၼၼ်ႉ လႆႈသေလႆႈပႆသေ ၺၢၼ်ႇလႅတ်းၸဵဝ်း ၽၢႆႇၽႂ်းသေဢမ်ႇၵႃး သမ်ႉမီးတၢင်းၶတ်းၸႂ်လႄႈ ထိုင်တီႈၵတ်ႉၶႅၼ်ႇလူင်ႉလႅၼ်ႇ တီႈၼၼ်ႈ ထမ်းပိတၵၢတ်ႈသၢမ်ၵွင်သေ ၸိုဝ်ႈလိုဝ်းသဵင်လင် ႁွတ်ႈထိုင်ႁူ ပုၼ်ႈဢဝ်ၶမ်းၸဝ်ႈမၢင်းတုင်း ၸဝ်ႈမၢင်းတုင်းၵေႃႈ မႃးယွၼ်းႁဵတ်းပဵၼ်တၵႃႇ ပိတ်ႉၸေးသီႇပိူင်သေၵူၺ်းဢမ်ႇၵႃး ပၼ်ပႃးၸိုဝ်ႈမၢင်ႇသၢင်ႇၸိုဝ်ႈလီဝႃႈ တိပိတၵပၼ်ႇတိတႃႇၼႆ။ ပိူဝ်ႈၼႆလႄႈ မုၼ်ၸဝ်ႈမၢၼ်ႈၶဝ် သင်ႇၸႃႇဝႆႉၼင်ႇၵဝ်ႇဝႃႈ ၼႂ်းၵႃႈ မုၼ်ၸဝ်ႈ ပၢႆႇမိူင်းမၢၼ်ႈၼႆႉ ၸဝ်ႈသြႃႇလႄႇပီႇၼႆႉၵေႃႈ ပဵၼ်ဢၼ်ၵတ်ႉၶႅၼ်ႇ လႅၼ်ႇၽၢႆ လွင်ႈလေႃးၵုတ်ႉတရႃႇ တႄႉတႄႉဝႃႈဝႃႈသေ ၼႂ်းပိုၼ်း ရႁၢၼ်းသင်ႇၶႃႇ မိူဝ်ႈၵၢပ်ႈပၢၼ်ၼၼ်ႉ ၸဝ်ႈၵေႃးလိယႃႉ ၸဝ်ႈၵေႃးလီႇၼၼ်ႉၼႆႉၵေႃႈ ၵတ်ႉၶႅၼ်ႇပႃးၼိုင်ႈၼင်ႇၵဝ်ႇၼႆလႄႈ ၸင်ႇလႆႈၸႃႉဝႆႉၸိုဝ်ႈၶႃႈဝႃႈ ပမႃႇလႄႇတီႈသႅၼ်းၵေႃးလီႇ ၼႂ်းရႁၢၼ်းတႆး မိူဝ်ႈၵၢပ်ႈပၢၼ်ၼၼ်ႉ ၸဝ်ႈၵေႃးလိယႃႉၼႆႉၵေႃႈ ပႃးၼိုင်ႈၼင်ႇၵဝ်ႇၶႃႈ။ ပွၵ်ႈသၢႆဝၢႆႇမႃး ဝၢၼ်ႈၵဝ်ႇမိူင်းလင် မိူဝ်ႈပီ 2018 ၼႆႉၼၼ်ႉ လႆႈႁၼ်ၵူၼ်းမိူင်းတႆးသၢမ်ၵေႃႉ ၽႅဝ်မႃးတင်ႈတီႈၸဝ်ႈသၢင်ႇၵေႃးလိယႃႉသေ ဢဝ်လိၵ်ႈၽိုၼ်ၼိုင်ႈ ယုၵ်ႉၵၢပ်ႈဢၢပ်ႈထိုင်ၼႂ်းမိုဝ်းၸဝ်ႈယူႇယဝ်ႉ။ ၼႂ်းလိၵ်ႈၼၼ်ႉ တႅမ်ႈဝႆႉဝႃႈ မိူင်းပၼ်ႇ ပီ 2018 ၼႆႉ လိူၼ်ၸဵင်မႂ်ႇ 4 ၶမ်ႈ ထိုင် ၸဝ်ႈသၢင်ႇၵေႃးလိယႃႉ ငိၼ်းၵမ်းၼိုင်ႈ။ ၸင်ႇလႆႈမႄႈၸဝ်ႈ ၵႃႈၵျွင်းသႅင် သမ်ႉမီးတၢင်းပဵၼ်သေယဝ်ႉ ပၼ်ၵၼ်ၶတ်းၸႂ်ယူတ်းယႃယူႇၼင်ႇၵေႃႈ မဝ်ႇႁၼ်သႃႇမႃး ၵမ်းၵမ်းထၢမ်ႁႃၸဝ်ႈႁဝ်းယူႇၶိုၵ်ႉၶိုၵ်ႉယဝ်ႉ။ ၵွပ်ႈပိူဝ်ႈၼႆ ပေႃးလႆႈႁၼ်လိၵ်ႈၼႆႉယဝ်ႉၵေႃႈ ၶိုၼ်းမႃးဝႆးဝႆးသေၵမ်းတႃႉ။ ၵေႃႉသူင်ႇလိၵ်ႈတၵႃႇ ပေႃႈလုင်းၵျွင်းၼုမ်ႇ ဝၢၼ်ႈၼွင်ၶဝ်ႈလၢမ် မိူင်းပၼ်ႇ ၸဝ်ႈသၢင်ႇၵေႃႈ ပေႃးဝႃႈလူတူၺ်းလိၵ်ႈလႆႈ ၵူႈၵွင်ႈလွင်ႈတၢင်းသေယဝ်ႉ ၸင်ႇႁႅၼ်းဢဝ်ၶူဝ်းလဵၵ်းပၵ်း တဵမ်ထူၼ်ႈသေယဝ်ႉယဝ်ႉ ၵႂႃႇလဝ်ႈလၢတ်ႈယွၼ်းဢၼုၺၢတ်ႈတီႈငၢမ်း ယၢမ်းၼၼ်ႉ သြႃႇလႄႈတၵႃႇ ဢွၼ်ၵၼ်ၽၢတ်ႇယၢၼ်မိူင်းမၢၼ်ႈသေ ၶိုၼ်ႈမႃးမိူင်းတႆးယဝ်ႉ။ ပေႃးဝႃႈၸဝ်ႈသၢင်ႇၵေႃးလိယႃႉႁဝ်းၵေႃႈ ၽႅဝ်မႃးတီႈႁိူၼ်း မႃးၼႄၼႃႈၼႄတႃ မႄႈၸဝ်ႈၽေးၸိုင် လႆႈႁၼ်လုၵ်ႈလၢင်းလီငၢမ်း ယၢမ်းၼၼ်ႉယူႇမိူင်း ထိုင်တီႈသဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉ။ ပေႃးဝႃႈလုမ်းလႃးသဵင်ႈ သၢင်ႇၵျူဝ်ႇမႄႈၸဝ်ႈယဝ်ႉၵေႃႈ ၼင်ႇၵေႃႈတေပဵၼ်လွင်ႈတွပ်ႇတႅၼ်း ၵုင်ႇမုၼ်ၵျေးၸူးမႄႈၸဝ်ႈၼၼ်ႉလႄႈ ၸဝ်ႈၸင်ႇၶတ်းၸႂ်တႅမ်ႈဢွၵ်ႇလိၵ်ႈ သုတ်ႉတမိူင်းပၢၼ်ႇ မီးဝႆႉယူႇတေႃႇထိုင်ယၢမ်းလဵဝ်ၼႆႉၵူၺ်းယဝ်ႉ။ တွၼ်ႈႁႃႈ ၸဝ်ႈသၢင်ႇၵေႃးလိယႃႉၵေႃႈ ပေႃးဝႃႈဝၢႆးသေ လုမ်းလႃးသၢင်ႇၵျူဝ်ႇမႄႈၸဝ်ႈၵျေးၸူးယဝ်ႉ ၸင်ႇမိူဝ်းတွပ်ႇတႅၼ်း ၵုင်ႇၵျေးၸူးသြႃႇၸဝ်ႈလူင် ၼႃးပွႆး တီႈပုလေႃးၵႃးလီငၢမ်း ဝၢႆးသေၼၼ်ႉ ဢမ်ႇပေႃးႁိုင် ၵိူင်းၼႃႉမေႃးလႄႈ တင်းၵိူင်းၼႃႉမေႃးၼႆႉ ဢူၼ်ဢၢၼ်ႇမေႃးမႄးၵၼ်ဢိတ်းၼိုင်ႈ ၵွပ်ႈၼၼ်လႄႈ လွင်ႈသုမ်းဢူၼ်ၵဝ်းၵၼ် ဢၼ်ပဵၼ်ၸဝ်ႈသြႃႇလူင် ပုလေႃးၵႃးၵေႃႈ ၸင်ႇဢၢပ်ႈၵျွင်းပၼ် တီႈၸဝ်ႈသၢင်ႇၵေႃးလိယႃႉသေ ၶၢႆႉပၢႆႈဢွၵ်ႇၵျွင်းၵႂႃႇ။ ႁဵတ်းၼႆသေလႄႈ ၸဝ်ႈၵေႃးလိယႃႉၵေႃႈ လႆႈၶိုၼ်ႈပဵၼ် ၸဝ်ႈၼင်ႈၵျွင်းၵႂႃႇ။ ၸဝ်ႈၵေႃးလိယႃႉၵေႃႈ ယူႇၵႂႃႇ ဢမ်ႇပေႃးႁိုင် ၵမ်းၵမ်းၵေႃႉၼိုင်ႈယဝ်ႉၵေႃႉၼိုင်ႈ မႃးတွင်ႈမႃးထၢမ် တေႁဵတ်းႁိုဝ် လီၵႄႈလီလွင်ႈ သုၵ်ႉယုင်ႈဢွၼ်ၵဝ်း မၢင်ၸဝ်ႈမၢင်ပႃး သမ်ႉဝႃႈ သမ်ႉထၢမ်ဝႃႈ ၸဝ်ႈတေယူႇၽၢႆႇလႂ် တႅပ်းတတ်းၸႂ်လႆႈလႆႈလႄႈ ၸဝ်ႈၵေႃႈ ဢမ်ႇၸၢင်ႈယူႇၽၢႆႇလႂ် ၽၢႆႇလႂ် ၽႂ်ၵေႃႈ ၸိုဝ်ႈၸႂ်ႈယူႇႁင်းၽႂ်မၼ်းသေ ဢမ်ႇၸၢင်ႈႁဵတ်းႁိုဝ် ၼင်ႇႁိုဝ်လွင်ႈသုၵ်ႉႁူမႆႈၸႂ် ပေႃးတေယဵၼ်ႁၢႆၼႃႇ မီးလၢႆးဢွၵ်ႇပၢႆႈၸိူင်ႉၼင်ႇသြႃႇႁဝ်းၼၼ်ႉၵူၺ်းယဝ်ႉ တႅပ်းတတ်းၸႂ်ၸဝ်ႈၸိူင်ႉၼႆသေလႄႈ ထိုင်မႃးပီ 1220 ၶု ဢႃႇယုၸဝ်ႈလႆႈ 36 ဝႃႇ ဝႃႇၸဝ်ႈလႆႈ 16 ၸင်ႇႁႅၼ်းၶူဝ်းႁႅၼ်းလဵင်းသေ ႁဵတ်းမုၼ်ၸဝ်ႈလႄႇမိူဝ်း ၸွတ်ႇတူဝ်ႈလူင်ၸိုင်ႈတႆးၵႂႃႇယဝ်ႉ။ မၼ်းၸဝ်ႈႁွတ်ႈၵႂႃႇထႅဝ်ဝၢၼ်ႈလႂ်မိူင်းလႂ်ၵေႃႈ ၼင်ႇႁိုဝ်ငိူၼ်ႈႁိူဝ်ႇၸိူဝ်ႉၶိူဝ်းတႆးႁဝ်း ၼင်ႇၵၼ်တေထုၵ်ႇၵၼ် မေႃႁၵ်ႉပႅင်းၵၼ် ပၢၵ်ႇမေႃးႁေႃးလၢတ်ႈၵၼ်လႄႈ တႅမ်ႈႁဵတ်းပပ်ႉ ႁဵတ်းၽိုၼ်သေ သူင်ႇႁွတ်ႈထိုင်မႃးဝၢၼ်ႈၵဝ်ႇမိူင်းလင် တင်ႈတီႈၸဝ်ႈၾႃႉလူင်မိူင်းပၼ်ႇ လႄႈ ၸဝ်ႈၾႃႉလူင်မိူင်းၼၢႆး တင်ႈတီႈတၵႃႇဢုပႃႇတင်းလၢႆ ႁႂ်ႈပေႃးလႆႈႁူလႆႈထွမ်ႇလႆႈငိၼ်း ဢဝ်ပဵၼ်တၢင်းႁူႉတၢင်းႁၼ် တႃႇဝၼ်းတႃႇမိူဝ်းၼႃႈၼၼ်ႉယဝ်ႉ။ ၼႂ်းမိူဝ်ႈႁဝ်းၶႃႈလဵၵ်ႉလဵၵ်ႉၼႆႉၵေႃႈ လႆႈႁူပ်ႉထူပ်းၺႃး လွင်ႈသုၵ်ႉယုင်ႈၵဝ်း ၵိူင်းသင်ႇၶႃႇ ၵိူင်းၼိုင်ႈလႄႈၵိူင်းၼိုင်ႈ ၵဝ်မျၢတ်ႈမၼ်းမျၢတ်ႈ သင်သိင်ႇၶိင်ၵၼ်မျၢတ်ႈၼၼ်ႉ ၼႂ်းတင်းၶိုၼ်း 1200 1323 24 25 ၶုၼႆႉ ၼႂ်းၽိုၼ်လိၵ်ႈဢၼ်မၼ်းၸဝ်ႈတႅမ်ႈမႃးၸိူဝ်းၼၼ်ႉ ယႃႇမႃးႁေႃးၼႄ ႁိတ်းဢိင်ႁၼ် ဝႆႉ ယၢမ်ႈႁေႃးတၢင်ႇၵႃႇ ဝႆႉ သမ်ႉဝႃႈပဵၼ်ၸဝ်ႈမိူင်းပၼ်ႇ ပၢင်ၵုမ်ႁဝ်းၶႃႈၼႆႉၵေႃႈ ၸဝ်ႈၶူးတွၵ်ႇတႃႇ ထမ်ႇမသႃႇရိဝၢတ်ႈ ႁဝ်းၶႃႈ ပဵၼ်ပၢင်ၵုမ်တိုၵ်ႉၽိုၵ်းဝႆႉ ဢၼ်ႁဝ်းၶႃႈ တေမႃးလူၼႄမိူဝ်ႈၼၼ်ႉၼႆႉၵေႃႈ ပဵၼ်ၵူၼ်းၽိုၵ်းၼႆႉ ၼၼ်ႉပဵၼ်သူင် ပဵၼ်သဵင်ၸဝ်ႈသြႃႇ ဝိရႃႇသပၢင်လူင်ၼႆႉ သဵင်ၸဝ်ႈၵေႃးလိၵုမ်ႇၸဝ်ႈ ဝႃႈမႄႈၵႂၢမ်းပဵၼ် ၽြႃးၸဝ်ႈၵေႃးလိတႅမ်ႈဝႆႉ။ မၼ်းဝႃႈ ၵျၢမ်းသွင်ၵျၢမ်းသမ်ႉ ပေႃးမုၼ်ၽႆးလၢမ်း တီႈလွႆၽူင်းၶႃႈ မိူဝ်းၺႃးတီႈလုမ်းတၼ်းႁႅင်းမႃး ၸင်ႇႁႂ်ႈဢႅတ်ႉၵိသလမ်ႇၵွၼ်းၵၼ် ၵမ်ႉၶိုၼ်ႈလၢမ်းၽႃႇတဵမ်တွၼ်း ဢူၼ်ႈတေႃႇဢွၼ်ႇသၢမ် ၵူၼ်းၼၼ်ႉ ၼုၼ်ႈၼွင်ၼိဝ်ႉယၢဝ်း ယႃႇသမွၼ်းမွၵ်ႇၸႃႇလီ ၽေးၼီႈၶႅပ်းတႆး ၶတ်းတီႈပၢၼ်မၢင်လူင် တႃႇပွႆႇဢွၵ်ႇမႃးဝၢင်း ပၼ်ၵူၼ်းလႂ် သပ်းသမွၼ်းၼွၼ်း သူင်ႇသုင် ၸၢမ်းမုၼ်ယဝ်ႉ။ ၶႅင်သွင်ၶႅင်သၢမ် ၵူၼ်းမိူင်းထႆးၶၢင် ၵူၼ်းမိူင်းမိူင်းၺႃး ၵျွၵ်ႉၶေလူင်ၶၢင် တႅင်ႇ ပိတ်ႉတီႈထႆးမၢင်ၵေႃႈ သေဢဝ်ၶိုၼ်ႈမႃး ၵူႈႁိမ်းၵႅၼ်ႇ တင်းပၢင်ယဝ်ႉၼႃႇ။ မိူဝ်ႈတေႃႇမိူဝ်ႈၸၢင်ႈ ၸၢင်ႈလိူဝ်မိူဝ်ႈၵွၼ်ႇလႄႈ ၸဝ်ႈယၢင်ၶႅၼ်ႇသွင်မဵဝ်း တၢင်မႃးပူၵ်းသွင်တြႃးၸူးၵၼ် မႃးဢႃးၵူဝ်းၵၼ် ၸၢင်ႈလၢတ်ႈၶဝ်ဢဝ် တူဝ်သုင်တၢႆယမ်ၼႂ်းတေႃး ဝႃႈမေႃႁိၶဝ်ႈတေ ၸင်ႇႁႂ်ႈပိူၼ်ႈမေႃၵျၢင်ႉၵၼ် သွင်ပဵၼ်ၶွၼ်ႉ ၼပ်ႉပၼ် တၢင်းၵႂႃႇမိူင်းဝၼ်းသေ လေႃးၽၵျၢမ်ႇယႃႈတူဝ်ၵဝ်ႇ ပေႃးတၼ်းႁဝ်းသၽေႃးသ သွမ်ႇသဝ်းၶျၢင်းလႄႈ ဢိၼ်ၽၢၼ် ယိုၼ်ႈဢဝ်တၢင်းတူဝ် ၵွႆးၶိုၵ်ႉၵေႃႈ ႁူဝ်လၢႆလၢႆ ပၢႆၶဝ်ႈမိူဝ်းၵမ်ႈၽွင်ႈ ယၢင်ႈၵၢၼ် ၶၢမ်ႇလႆႈၼၼ်ႉယဝ်ႉ။ သဵင်ဢူႈပေႃးလေႃးၼေႃႈ သဵင်ဢူႈပေႃးလေႃးၼႆႉၵေႃႈ သတိၼႃႇ မေႃၵႂၢမ်းၸဝ်ႈၼႃႇ။ ပေႃးၵႂႃႇတီႈပၢႆ ၸိူင်ႉၼၼ် ဢေႃႈ ၶၢင်ႈၽၢင်မၼ်းၼႃႇ ၸိူင်ႉၼႆလႄႈဝႃႈ သမ်ႉထိုင်ၵွႆးၵေႃႈ ၵွပ်ႈပိူဝ်ႈသွႆၵွႆး ယင်းၶဝ်တေငၢႆႈ ၸွမ်းဢဝ်လေႃးၽၼမ် တၢႆယမ်ႁိမ်းၶူင်း ၸွႆႈၵူမ်ႈပီးပိူၼ်ႈလႆႈသေယဝ်ႉ ဝႃႈၼႆ။ လွင်ႈၼႆႉ ၵွပ်ႈပိူဝ်ႈၼၼ်လႄႈ မႃႇၼ တေႃးသ သယႃႇၽိတ်းၵၼ် ဝၢႆးလိုၼ်းမႃး ယဵၼ်းပဵၼ်ၶဵၼ်လူင် ထိုင်တူဝ်ႁၢင်ႈၶိင်းၸိူဝ်းၼၼ်ႉၵေႃႈ သူပ်းဢဝ်လွၼ်ႉၵႅမ်သိူဝ်ႈပိုၼ်း ၼႂ်းသုတ်ႈတၼ်ႇ ဢၽိထမ်ႇမႃႇဝိၼိသၵႂႃႇ တႅမ်ႈသေ သူင်ႇႁွတ်ႈထိုင်ဝၢၼ်ႈၵဝ်ႇမိူင်းလင် သူင်ႇႁွတ်ႈထိုင်တၢင်းဝၢၼ်ႈလႂ် တၢင်ႇဝၢၼ်ႈတၢင်ႇမိူင်းလႂ် ၸိူဝ်းၼၼ်ႉၵေႃႈ မီးတင်းၼမ်ၼေႃႈ။ ၶိုၼ်း တွၼ်ႈၶိုၼ်းမႃးၼင်ႈၵျွင်း ယွၼ်ႉပိူဝ်ႈ ၸဝ်ႈမႁေႃသထႃႇလႄႈ ၶုၼ်ႁေႃၶမ်း ၸူႇလၼီႇ တီႈမိူင်းဢုၵ်ႉၸေႇၼီႇ ၶဝ်ၽိတ်းၽႅဝ် ဢူၼ်ဢၢၼ်ၵၼ်သေလႄႈ ၸဝ်ႈမႁေႃသထႃႇၼႆႉ ပဵၼ်လိၵ်ႈပၼ် ဢၼ်ပဵၼ်ၶႃႈဝၢၼ်ႈၵူၼ်းမိူင်း လႆႈယူႇၸိုၼ်ႈၵတ်းယဵၼ်ၼင်ႇၼၼ်။ ဢၼ်ပဵၼ်ၸဝ်ႈၵေႃးလီႇႁဝ်းၼႆႉၵေႃႈ ၸၢင်ႈမေႃႁဵတ်းႁႂ်ႈ လွင်ႈဢၼ်ၵိုင်ႇၵၼႃႇ သုၵ်ႉယုင်ႈၵၼ်ၼၼ်ႉ ယဵၼ်ႁၢႆ ႁဵတ်းႁႂ်ႈမၢႆသွင် ႁဵတ်းႁႂ်ႈတႆးႁဝ်းၽွမ်ႉၽဵင်ႇၵၼ်။ သၢမ် မေႃႁဵတ်းႁႂ်ႈဝၢၼ်ႈမိူင်းၵတ်းၸိုၼ်ႈယဵၼ်လီ။ ယွၼ်ႉပိူဝ်ႈၸဝ်ႈၽႃႉၶဝ် လႆႈႁၼ်ၽွၼ်းလီၵျေးၸူးမၼ်းၸဝ်ႈ မီးယႂ်ႇမီးၼမ်ၸိူင်ႉၼင်ႇၼၼ်သေလႄႈ ၸင်ႇၸႂ်ႉပိူၼ်ႈၵႂႃႇၸွမ်းႁႃပၢင်းၶိုၼ်း ပၢင်းၸဝ်ႈႁဝ်းမႃးယူႇဝၢၼ်ႈၵဝ်ႇမိူင်းလင်ၶိုၼ်း ဝႃႈၼႆယဝ်ႉ။ ယၢမ်းၼၼ်ႉ ၸဝ်ႈၸၢင်းၵေႃးလိယႃႉၵေႃႈ ယၢမ်းမိူဝ်ႈ